You are the creator of yourself. ႁဝ်းပဵၼ်ၵူၼ်းၶိုၼ်းၶူင်သၢင်ႈတူဝ်ႁဝ်း။ တႃႇႁဝ်းတေပဵၼ်မွၵ်ႇၵေႃႈ တူဝ်ၸဝ်ႈၵဝ်ႇတေၶိုၼ်းၶႅမ်ႉ။ ႁဝ်းပဵၼ်ၶရီႇဢေႇတႃႇ တူဝ်ၸဝ်ႈၵဝ်ႇ။ ႁဝ်းၶိုၼ်းၽၢၼ်ႇသၢင်းတူဝ်ႁဝ်းဝႆႉ၊ မၼ်းၸိုဝ်ႈဝႃႈ တၢင်ႇၸိူဝ်ႉတၢင်ႇပိူင်မႃးၽၢၼ်ႇသၢင်းပၼ်ႁဝ်း၊ မၼ်းၸိုဝ်ႈတူဝ်ႁဝ်း တၢင်းၶတ်းၸႂ်ႁဝ်း ၶိုၼ်းၽၢၼ်ႇသၢင်းပၼ်ႁဝ်းဝႆႉ။ ၸိူင်ႉၼင်ႇၸဝ်ႈၶူး ၺႃႇၼသီႇရိ သိုဝ်ႇၵႂၢမ်းၵႂႃႇမိူဝ်ႈၵႆႈၼၼ်ႉၼႃႇ၊ မိူဝ်ႈပူၼ်ႉမႃး 30 ပီ ၸိူဝ်းၼၼ်ႉၼႆႉ မၼ်းလႆႈႁၼ်ၸဝ်ႈသုၶမ်း ယွမ်ပဵင်းငႅင်ႈ ၵေႃႈၸႂ်ႈတႄႉ။ ၸဝ်ႈႁႅင်းယွမ်ၼႃႇၼႆႉ တၢင်ႇၸိုဝ်ႈဝႆႉ ဢၢင်ႈတၢင်ႇၸိုဝ်ႈဝႃႈ ယွမ်ၵႅင်းႁႅင်းသိူဝ်ႈ ဢၢင်ႈတၢင်ႇၸိုဝ်ႈ ၸိုဝ်ႈပၢႆၵၢၼ် ဢၢင်ႈတၢင်ႇဢၼ်ၼႆႉယူႇ။ ဢၢင်ႈတၢင်ႇဝႃႈ ယွမ်ၵႅင်းႁႅင်းသိူဝ်ႈ မၼ်းပေႃးလီႁွင်ႉၼႆ ၸင်ႇဝႃႈ ႁႅင်းသိူဝ်ၶႅင်။ ယၢမ်ႈငိၼ်းဝႃႈ ႁႅင်းသိူဝ်ၶႅင်၊ ယၢမ်ႈႁၼ်တူဝ်မႃး။ ၵေႃႈမႃးလႆႈႁၼ်ၼၼ်ႉၼႃႇ။ ၵေႃႈမႃးႁဝ်းတၢင်ႇၸိုဝ်ႈ ႁႅင်းသိူဝ်ၶႅင် ႁဝ်းလႆႈၵႂႃႇႁဵတ်းပၢင်ၽိုၵ်းၽွၼ်း ႁဝ်းလႆႈႁဵတ်းပၢင်ၽိင်ႈငႅၼ်းပုတ်ႉထၼႆႉ တင်းၸဝ်ႈသြႃႇၺႃႇၼေႃး ၶဝ်ၸိူဝ်းၼႆႉ ႁဝ်းလႆႈယူႇၸၼ်ႉၸွမ်ယၢင်ႇၵုင်ႇ ၸၼ်ႉၸွမ်သြႃႇယၢင်ႇၵုင်ႇၼႆႉ ႁဝ်းၶိုၼ်ႈမႃးလႃႈသဵဝ်ႈ ယဝ်ႉၵေႃႈ ၸဝ်ႈသြႃႇၺႃႇၼေႃးဝႃႈ ပၢင်းႁဝ်းမိူဝ်းႁေႃးတြႃးၼမ်ႉလၼ်ႈ တီႈမိူဝ်းႁေႃးတီႈၵျွင်းၼမ်ႉလၼ်ႈ သမ်ႉပဵၼ်မုၼ်ၸဝ်ႈထၼု မၼ်းသမ်ႉၸိူၵ်ႈၵူၼ်းၼမ် ပေႃးၵူၼ်းမႃးၼမ်သုၵ်ႉသၵ်ႉ ပိူၼ်ႈတိုၵ်ႉႁေႃးတြႃး မၼ်းမႃးဢဝ်ၶွၼ်ႉလိုပ်ႈၵူၼ်းႁေႃးတြႃးၸိူင်ႉၼႆ ဢႃႇၵူဝ်ပဵၼ်ၸိူင်ႉၼၼ်ၼႆဝႃႈ ႁေႃးတီႈၵျွင်းၼႆႉ မၼ်းသၢင်ႇထုၵ်ႇ ႁဝ်းပၢင်းမိူဝ်းႁေႃး မႄႈၸၢင်ႉသူၺ်ႇၶဝ် ႁိူၼ်းသိူဝ်ၶမ်းၼမ်ႉလၼ်ႈၼႆႉၼၼ်ႉၼႃႇ ၶဝ်မီးၸၢင်ႉမိၼ်ၼႃႇ သိူဝ်ၶမ်းၼႆႉ ၶဝ်ပဵၼ်ၶိူဝ်းယႂ်ႇၼမ်ႉလၼ်ႈၼႆႉ ၵႂၢမ်းၸၢႆးငူးပေႃးႁွင်ႉၼႃႇ သၢၵ်ႈၶူမ်ၼမ်ႉလၼ်ႈၼႃႇ ၼင်ႈလူတ်ႉၸၢင်ႉမိၼ် ဢၼ်ၼၼ်ႉၼႃႇ ၸၢင်ႉမိၼ်ၼၼ်ႉပဵၼ်သိၼ်ႇပဵၼ်ႇ သိၼ်ႇပဵၼ်ႇၵႃးၵႄႈၵႄႈ သိူဝ်ၶမ်းၼႆႉပဵၼ်ၸႃးပဵၼ်ႇ ၶဝ်ပဵၼ်ၶူၺ်ၵၼ်ၼေႃႈ ႁႂ်ႈမိူဝ်းႁေႃးႁိူၼ်းၼၼ်ႉၼႃႇ ႁႂ်ႈမိူဝ်းႁေႃး ၵေႃႈပုၼ်ႉၼႃႇ ပိူဝ်ႈလႆႈၵိၼ်သွမ်းၼႆႉ ၸဝ်ႈသြႃႇၺႃႇၼေႃးဝႃႈ သွမ်းဝၢၼ်ႈၼွၵ်ႈ ပဵၼ်ၼမ်ႉလၼ်ႈ တေပဵၼ်ဝၢၼ်ႈၼွၵ်ႈမၼ်းၼၼ်ႉ ပဵၼ်သွမ်းဝၢၼ်ႈၼွၵ်ႈၵူၺ်းၼႃႇ မၼ်းသမ်ႉဢၢၼ်းၼႃႇ ၸဝ်ႈသြႃႇသုၶမ်း ပိူၼ်ႈသမ်ႉမႃးၵၢပ်ႈဝၼ်းၼၼ်ႉ သမ်ႉပဵၼ်ၼိူဝ်ႉဝူဝ်းဢႃႈ ပဵၼ်ၼိူဝ်ႉဢႃႈ မၼ်းထၢမ်ဝႃႈ ၸဝ်ႈသြႃႇသုၶမ်း ၸွင်ႇသူႈၼိူဝ်ႉဝူဝ်းၶႃႈ ၼႆဝႃႈ ၸဝ်ႈတွပ်ႇပၼ် ဢလူဝ်း ၸိုဝ်ႈႁႃႉဝႃႈ ႁႅင်းသိူဝ်ၶႅင်ဢႃႈ ဝႃႈၼႆ မၼ်းတွင်းတေႃႇထိုင်မၼ်းၼႆႉ ဝႃႈၼႆ သိူဝ်လႆႈၵိၼ်ဝူဝ်းၼႃႇၵၼ်ၼႃႇ ႁဝ်းဢမ်ႇၵိၼ်ၼိူဝ်ႉလႄႈ ႁဝ်းဢမ်ႇဝႃႈ ဢၼ်ၼိူဝ်ႉ 10 မဵဝ်းလႄႈ ႁဝ်းဢမ်ႇၵိၼ် ႁဝ်းဝႃႈၼႆၵၼ်ၼေႃႈ။ ၵမ်ႈၽွင်ႈထၢမ်ဝႃႈ ၸဝ်ႈသုၶမ်းဢမ်ႇၵိၼ်ၼိူဝ်ႉလႄႈ ပဵၼ်သိူဝ်လႄႈ ႁဝ်းဝႃႈၼႆ ၵေႃႈ ဢတႃးသႂ်ႇမဵဝ်းၼၼ်ႉ ႁဝ်းဢမ်ႇၵိၼ်ၵေႃႈၼၼ်ႉၼေႃႈ လူႇၵူၺ်ႈ မဵၼ်ႈသိၼ်ႇ တိတ်ႉၸရိၼ်ႇ ၶျိၼ်ႇတိူဝ်ႉဝေႇ ဢွင်ႇဝေႇ ဢၼ်ၼၼ်ႉတႄႉ ဢမ်ႇၵိၼ်ၼႃႇ။ ဢထိထၢၼ်ႇတႄႉၵေႃႈ ဢထိထၢၼ်ႇၼိူဝ်ၽိူၼ်ၼႆ ဝႃႈၼႆၼေႃႈ ၵႂၢမ်းႁၢင်ႈလီၼေႃႈ။ ဢထိထၢၼ်ႇၵေႃႈလႆႈ ဢထိထၢၼ်ႇၼိူဝ်ၽိူၼ်။ ဢႃႇၵၼ်ႇတုပၢင်ႇၵေႃႈ မုၼ်ၸဝ်ႈၼင်ႈၵျွင်း ဢႃႇၵၼ်ႇတုၽႅဝ်မႃးႁေၵေႃႈ ထၢမ် ၸဝ်ႈႁဝ်း ၵိၼ်ၸၢႆၶႃႈႁႃႉ။ ပေႃးတၢင်းထုင်ႉမႃး ပွတ်းႁွင်ႇၼႆႉဝႃႈ ၵိၼ်ၸၢႆ ဝႃႈႁိုဝ်ၵေႃႈ ဢၼ်ယူႇဝၼ်းဢွၵ်ႇၶူင်း ၸွင်ႇမီး ယူႇဝၼ်းဢွၵ်ႇၶူင်း မီးၽႂ် မီး ဢၼ်ၼၼ်ႉၼႆႉ ယူႇဝၼ်းဢွၵ်ႇၶူင်းဢႃႈ ၼႆႉ ဝၼ်းဢွၵ်ႇၶူင်းၼႆႉ ၵိၼ်တတ်းတတ်းလူတ်ႉၼႆႉ ဝႃႈႁင် ၵိၼ်ၸေး ၵိၼ်ၸေးဝႃႈၼႆ ဝၼ်းဢွၵ်ႇၶူင်းၵိၼ်ၸေး ၵိၼ်ၸေးဝႆႉ ပေႃးဝၼ်းဢွၵ်ႇၶူင်းၼႆႉ ဝႃႈၵိၼ်ၸေးၼႆႉ ပွင်ႇဝႃႈၵိၼ်သၢၵ်ႈလွတ်ႈဢိူဝ်ႈ။ ၵမ်းၼႆႉ ၸဝ်ႈပႃးၼၼ်ႉဝႃႈ ၸွင်ႇၵိၼ်ၸၢႆးၼႆ ဢေႃႈ ၶႃႈဢထိထၢၼ်ႇၼိူဝ်ၽိူၼ်ၶႃႈၼႆ မႅၼ်ႈၼႆ ဝႃႈၼၼ် ၸွင်ႇၸႂ်ႈ။ ႁဝ်းၸိူဝ်းၼႆႉၵေႃႈ ဢထိထၢၼ်ႇၼိူဝ်ၽိူၼ် ၵေႃႈၼႃႇ ၸဝ်ႈဢႃႇၵၼ်ႇတု သမ်ႉဢမ်ႇႁူႉလွင်ႈပိူၼ်ႈၼႃႇ။ သမ်ႉဝၢၼ်ႈၼွၵ်ႈၼႆႉ ပိူၼ်ႈမႃးသူင်ႇၵႅင်ႉ မီးၼိုင်ႈဢိတ်း ၸဝ်ႈသြႃႇလူင်ၶဝ် ပေႃးၶဝ်ၵိၼ်ၼႆ ၶဝ်ဝႆႉပၼ် တႃႇၸဝ်ႈသၢင်ႇဝၢၼ်ႈၵပ်းပီႈ ၼိုင်ႈၶိုင်ႈ ၼိုင်ႈၶိုင်ႈ ၸွင်ႇၸႂ်ႈ။ ၸဝ်ႈသႃႇရိပုတ်ႉတရႃႇ ၵႂႃႇတုင်းသွမ်း ၼေႃႈ တမ်ႇပထတိၵ မႃးလူႇမၼ်း ဢၼ်ၽၼ်းၵူၼ်းတၢႆ 50 ပီၼၼ်ႉ ႁဵတ်းၶဝ်ႈလီလီ တေမႃးလူႇမၼ်း လူႇယဝ်ႉၼိုင်ႈၶိုင်ႈၼႆၵေႃႈ ၸဝ်ႈသႃႇရိပုတ်ႉတရႃႇဝႃႈ ပေႃးယဝ်ႉ ၸွင်ႇၸႂ်ႈ။ ၼႂ်းထမ်ႇမပတၼႃႇ ပေႃးယဝ်ႉၼႆ မုၼ်ၸဝ်ႈၼႆႉ ဢဝ်ၼိုင်ႈၶိုင်ႈၵူၺ်း ပေႃးယဝ်ႉ ဝႆႉတႃႇတၵႃႇၼႆႉ ၸဝ်ႈၶႃႈ ၼႆႉပဵၼ်သွမ်း တႃႇၵေႃႉလဵဝ်ၵိၼ်ၵေႃႈ မၼ်းလူႇမူတ်းမူတ်း ၸေႇတၼႃႇမၼ်းလႄႈ ၸဝ်ႈသႃႇရိပုတ်ႉတရႃႇၵေႃႈ ၵိၼ်ၶိုင်ႈဢေႃႈ ၶိုၼ်းပၼ် တမ်ႇပထတိၵၼၼ်ႉ ၵိၼ်ထႅင်ႈၶိုင်ႈဢေႃႈ မၼ်းၵိၼ်ဢိမ်ႇၵေႃႈ ႁေႃးတြႃးပၼ်မၼ်း မၼ်းဢဝ်ၵူၼ်းတၢႆၼမ်ၵေႃႈ မၼ်းမိူဝ်းႁွတ်ႈထိုင်သုၵတိမိူင်းၽီၼေႃႈ။ ၵေႃႈၼႆ ပွင်ႇဝႃႈၼႆ ၸဝ်ႈဢႃႇၵၼ်ႇတုၼႆႉ သမ်ႉႁူႉ ဢထိထၢၼ်ႇၼိူဝ်ၽိူၼ်ၼႆႉ ၽၵ်းၼိူဝ်ၽိူၼ်ၼႆႉ ႁႆႈပဵၼ်မူတ်းလူး တႃႇၸဝ်ႈသၢင်ႇၵပ်းပီႈ ဢမ်ႇၵိုတ်း တေလႆႈတူၺ်းၽၢႆႇၼႃႈၽၢႆႇလင် ၽွင်ႈႁဝ်းဝႃႈၼႆၵႃႈ ဝၼ်းထူၼ်ႈသွင် ၸဝ်ႈသြႃႇႁူႉၼႃႇ။ ၸဝ်ႈဢႃႇၵၼ်ႇတု ဢထိထၢၼ်ႇဢီႈသင်၊ ဢထိထၢၼ်ႇၼိူဝ်ၽိူၼ်ၼေႃႈ၊ ဢထိထၢၼ်ႇၼိူဝ်ၽိူၼ်။ ၵမ်းၼႆႉ ၸဝ်ႈသြႃႇလူင် ဢူဝ်ႈ ၽၵ်းဢၼ်လီ ဢၼ်လီ ဢၼ်ၼမ် ၸဝ်ႈသြႃႇလူင် ဝႆႉတႂ်ႈၽိူၼ် ဝႆႉၼိူဝ်ၽိူၼ်ၼႆႉ ဝႆႉၵမ်ႈၽွင်ႈဝႆႉ။ ဢႃႇၵၼ်ႇတု ၵိၼ်ၽၵ်းဢမ်ႇပေႃးဝၢၼ် ႁဵၼ်းတူၺ်း ၸဝ်ႈသြႃႇယူႇတၢင်းတႂ်ႈ မေႃၶိုၼ်ႈမႃးလႃႈ ၸဝ်ႈပႆႇမေႃ ၸဝ်ႈဢထိထၢၼ်ႇၼိူဝ်ၽိူၼ် ၵိၼ်ၼိူဝ်ၽိူၼ်ၵေႃႈလႆႈ။ ႁဝ်းလူဝ်ႇႁူႉၵၼ်ၼေႃႈ။ ဝႃႈသေ ဘုန်းကြီးတို့ သီလရှင်တို့ဆိုတာ အလိုက်သိရမှာလေ။ ဘာသိရမှာလဲ။ အလိုက်သိရမယ်။ သိပ်ပြီးတော့ လောဘကြီးလွန်းလည်း လူမုန်းများတာပေါ့။ ဥပမာ သာသနာထဲမှာ နာမည်ကြီးတာ ဘိက္ခုထဲမှာ ထုံလနန္ဒာ နာမည်အကြီးဆုံးပဲ။ ဟုတ်တယ်မဟုတ်လား။ ကောသလမင်းကြီးက အရှင်မ ဘာများလိုအပ်ပါသလဲ ဘုရားမိန့်တော်။ သူက တရားဟောကောင်းတာ။ ရှင်မ ဘာလိုရှိရလဲ ဘုရား။ ဒကာကြီး မင်းကြီးခြုံထားတဲ့ တသိန်းတန် ကမ္ပဒါကြီး လိုချင်တယ်ဆိုရင် အဲ့ဒါကြီး အလှူခံတာ အလိုက်မသိတာ အဲ့ဒါ။ ပါဠိစကားထဲမှာ ပါတယ် အဲ့ဒါနော်။ ထုံလနန္ဒာအကြောင်းဆို အားလုံး သင်ဖူးမှာပါ။ ႁဝ်းတေလႆႈႁူႉၵႂႃႇ ၵွပ်ႈသင်ဝႃႈ ၸိူင်ႉၼင်ႇ ၸဝ်ႈၺႃႇၼသေႇရိဝႃႈ ၸဝ်ႈသုၶမ်းၼႆႉ မိူဝ်ႈပူၼ်ႉမႃး 30 ပီၼၼ်ႉ ႁၼ်ၸဝ်ႈယွမ်ယွမ်ၵူၺ်းၼႆ ၸႂ်ႈဢႃႈ။ ၶွင်ႁဝ်းယူႇၼႂ်းတိုၵ်းသွၼ်လိၵ်ႈၼႆႉ တၢင်းၵိၼ်ၵေႃႈ ဢမ်ႇတဵမ်ထူၼ်ႈ တႃႇတေသိုဝ်ႉၵိၼ် ၸၢၵ်ႇၵလိၶီႈၶူၺ်ႇၼႆႉ တေဢမ်ႇမီးငိုၼ်းဢိူဝ်ႈ တၢင်းၼၼ်ႉၼႃႇၼႃႇ ဢမ်ႇမီးငိုၼ်း ပၢႆးသိုဝ်ႉၵေႃႈ ဢမ်ႇမီးငိုၼ်းၼႃႇ။ မိူဝ်ႈႁဝ်းယူႇၺွင်ႇသူၺ်ႇၼႆႉ ပိူၼ်ႈသမ်ႉ သိမ်းပႅတ်ႈ မၢင်သၢမ်ၶၼ်ႁႃႈ မၢင် 25 မၢင်ၸဵတ်းၶၼ်ႁႃႈ သိမ်းပႅတ်ႈမူတ်း ဢမ်ႇမီးငိုၼ်း ၵိုတ်းငိုၼ်းပၢၵ်ႇပၢႆသၢဝ်း ၼႆႉၼႆႉ သမ်ႉလႆႈမႃးမိူဝ်းၼႆႉ မီးငိုၼ်းပၢၵ်ႇပၢႆသၢဝ်းၼႆႉ လႆႈၶီႇလႅင်းၵႃးလႄႈ မိူဝ်းတေႃႇၽႅဝ်တၢင်းယၢၼ်းၼႆႉ ၼႆႉၼႆႉ မၼ်းၸိုဝ်ႈဝႃႈ ၵူၼ်းႁဝ်းၼႆႉ မၼ်းလႆႈယိူၼ်ႉၵၼ်ၵူႈမဵဝ်းၵႃႈၵႃႈ ႁဝ်းလႆႈယိူၼ်ႉၵၼ် လေႃးၵတမ်ႇၼႆႉ ၸိူင်ႉၼင်ႇ လေႃးၵတမ်ႇ မီးလၢႆပႃး ပႅတ်ႇပႃးၼေႃႈ လႃႇပေႃး ဢလႃႇပေႃး ယသေႃး ယသေႃး ၼိန္ဒာ ပရမ တုၵ်ႉၶ သုၶ ၼႃႇ ႁဝ်းတေလႆႈၶၢမ်ႇၵူႈမဵဝ်း ပေႃးဢမ်ႇၶၢမ်ႇလႆႈၸိူင်ႉၼႆၵေႃႈ မၼ်းထိုင်တီႈလႆႈ။ ၸိူင်ႉၼင်ႇ ၸဝ်ႈၶဝ် ၶဝ်ၶတ်းၸႂ်မႃးၸိူင်ႉၼႆၼႆၵေႃႈ လႆႈမီးၶၼ်ႇတီႇမႃး ၵူႈၸဝ်ႈၵူႈပႃး။ ႁဝ်းမႃးယူႇၵၼ်ၼႆၼႆၵေႃႈ ၶႅၼ်းတေႃႈမီးၶၼ်ႇတီႇဢေႃႈ ပေႃးမႃးယူႇမၼ်းတလေးၼႆႉ ၸဝ်ႈၶဝ်ယူႇတၢင်းမိူင်းႁဝ်းၼႆႉလႄႈ ဢူဝ်ႈ မၼ်းၵတ်းယဵၼ်လီဢေႃႈ ၸွင်ႇၸႃႉ။ ၸဝ်ႈၶဝ်မႃးၽႅဝ်မၼ်းတလေးၼႆႉၼႆ ဢယႃႇသၢမ်မၼ်းတလေးလႄႈ ၼူၺ်းထူၺ်းသႃႇ ၸိဝ်ႇသူဝ်ႇဝႃႇဢီႈ ၸွင်ႇၸႃႉ။ ဢႃးလူဝ်း ၼူၺ်းထူၺ်းဝႃႇ ၸိဝ်ႇသူဝ်ႇဝႃႇဢီႈၼႆႉ မၼ်းတမ်းလၢတ်ႈၵေႃႈ ႁူႉၼႆႉၼႃႇ။ ၸဝ်ႈၶဝ်ၵေႃႈ မႃးယူႇၵၼ်ၼႆၵေႃႈ မိူၼ်ၼၼ်ၼေႃႈ။ မိူဝ်ႈႁဝ်းမႃးယူႇတီႈၵျွင်း ၵမ်ႇၽေႃးသတႆးလႅင်း ၵူႈပွၵ်ႈၼႆႉ မၼ်းမီးႁၢင်ႈၵူၺ်း မီးၵျွင်းၽႃသၢၼ်လၢႆးဝႆႉ ဢၼ်မုင်းၼိူဝ်ၵေႃႈ မုင်းၵၢပ်ႈဝႆႉ ဝႃႈၵတ်ႉမူဝ်း ထယၢင်ႇၵႃႇ မႃးႁဵတ်းတီႈ ႁဝ်းလႆႈမႃးႁဵတ်းၸိူင်ႉၼႆ ႁဝ်းမႃးႁဵတ်းပပ်ႉလိၵ်ႈၸိူင်ႉၼႆ မႃးၶပ်ႉတူဝ်လိၵ်ႈၸိူင်ႉၼႆၼႆ ဢူဝ်း မႂ်ႇမႂ်ႇဢေႃႈ ၵူၺ်းၵႃႈ ႁႅင်းၸႂ်ၵူၺ်း ႁႅင်းၸႂ်ႁဝ်းၼႆႉ မၼ်းႁႅင်းယႂ်ႇလႄႈ ႁဝ်းၵေႃႈယူႇလႆႈၵႂႃႇ ၸဝ်ႈၶူးလူင်ၶဝ် မႃးယူႇၼႆၵေႃႈ မၼ်းၵေႃႈယူႇလႆႈၵႂႃႇ ပိူင်လူင်မၼ်းၼႆႉ ၼႂ်းၸႂ်ႁဝ်းလူဝ်ႇၵတ်ႉၶႅၼ်ႇ ဢီႈသင်ႁဝ်းလူဝ်ႇၵတ်ႉၶႅၼ်ႇ ၼႂ်းၸႂ်ႁဝ်းလူဝ်ႇၵတ်ႉၶႅၼ်ႇ ႁဝ်းမႃးယူႇၼႆႉႁဝ်းမႃးတူၺ်း ၸဝ်ႈသြႃႇလူင်ၶဝ် ယူႇၸွမ်းမၼ်းတလေးၸိူဝ်းၼႆႉ ပိူၼ်ႈၶၢမ်ႇ ႁူဝ်သိပ်းပီမၼ်း ပိူၼ်ႈယူႇၵႂႃႇ ပိူၼ်ႈတင်းယူႇလႆႈ။ ဢၼ်ႁဝ်းၼႆႉ 45 ဝၼ်းၵူၺ်း ဢိတ်းဢွၼ်ႇၵူၺ်း။ ယိူၼ်ႉလႆႈၵေႃႈယိူၼ်ႉ ဢမ်ႇယိူၼ်ႉလႆႈၵေႃႈယိူၼ်ႉ ၼေႃႈ။ ၼႆႉႁဝ်းမႃး မႄႈပွတ်ႈမႆႉႁဝ်းၼႆႉ ႁႂ်ႈဢွၵ်ႇႁၢင်ႈမႃး ဢၼ်ၸဝ်ႈၶဝ်ၶဝ် ဢၼ်မႃးၶိုၼ်ႈပၢင်ၽိုၵ်းၽွၼ်းၸိူဝ်းၼႆႉတႄႉ မၼ်းမီးႁၢင်ႈၽၢင်ဢႃႈ ႁၢင်ႈၽၢင် မီးႁၢင်ႈၽၢင် မၼ်းၵတ်ႉၶႅၼ်ႇလႄႈမၼ်းၸင်ႇပဵၼ် သီႇလႅၵ်ႉသျိၼ်ႇ ၼႆႉ လိူၵ်ႈမႃးထိုင်ၵႃႈၼႆႉလႄႈ ပေႃးၸဝ်ႈၶဝ် ဢမ်ႇၵတ်ႉၶႅၼ်ႇၼႆ ပိူၼ်ႈသူင်ႇမႃးတီႈဝဵင်းလိူဝ်ႇၼႆႉ ၸွင်ႇၸႂ်ႈ။ ၸိူဝ်းဢၼ်တူၵ်းၼၼ်ႉ လႆႈတွပ်ႇသွမ်ႈၼၼ်ႉ ဢမ်ႇမီးသုၼ်ႇလႆႈမႃး ၸွင်ႇလႆႈမႃး။ ၼႆႉၸဝ်ႈၶဝ်ၼႆႉ ပဵၼ်ၸဝ်ႈ ၸဝ်ႈမီးတၢင်းႁၢင်ႈလီမႃး ႁၢင်ႈၽၢင်မႃးၼႃႇ မႃးၽႅဝ်တီႈပၢင်ၽိုၵ်းၽွၼ်းၼႆႉၼႆ ၶူးသွၼ် ၸေႃႇၸေႃႇၸေးၸေး သြႃႇသွၼ် ၸေႃႇၸေႃႇၸေးၸေး တေမႃးတၢင်ႇပၼ်သီမၼ်းတေမႃးတၢင်ႇပၼ်သီမၼ်း ႁႂ်ႈမၼ်းႁၢင်ႈလီ။ တႄႇဝႃႈ ႁဝ်းႁဵတ်းသင်ၵေႃႈယဝ်ႉ ႁဝ်းလူဝ်ႇမီး ၵၢင်ၸႂ်ၼႆႉ လူဝ်ႇႁႅင်းယႂ်ႇ။ ပေႃးဢဝ် ဢထိပတိသီႇပႃးဝႃႈၼႆ သၼ်ႇတႃႇထိပတိၼႆႉ လူဝ်ႇမီးဢွၼ်တၢင်း။ တေလႆႈမီးဢွၼ်တၢင်း သၼ်ႇတႃႇထိပတိ။ ႁဝ်းမႃးၵႃႈၼႆႉ ၵဝ်တေဢၢၼ်းႁႂ်ႈမၼ်းပဵၼ်ၸိူင်ႉၼႆ၊ ပဵင်းၼင်ႇ ပိူၼ်ႈသွၼ်ပၼ် ၵဝ်တေဢဝ်ႁႂ်ႈမၼ်းလႆႈ၊ ၵဝ်တေၵတ်ႉၶႅၼ်ႇ၊ ၵဝ်တေၶိုၼ်းမိူဝ်းပူၵ်းပွင်ပၼ် လုၵ်ႈၼွင်ႉတပႄးၵဝ် တင်းဝၢၼ်ႈႁဝ်းမိူင်းႁဝ်း။ ႁဝ်းတေမီးၵၢင်ၸႂ်ၼႆႉ၊ ပေႃးဢမ်ႇမီးၵၢင်ၸႂ်ၼႆႉ မၼ်းၵိူတ်ႇသင် မၼ်းဢွၵ်ႇသင်မႃး။ ႁဝ်းတႅၵ်ႈတူၺ်းတူဝ်ၸဝ်ႈ ၸဝ်ႈသြႃႇသုၶမ်း ႁဝ်းႁဵတ်းမုၼ်ၸဝ်ႈ ႁဝ်းဢမ်ႇဢၢၼ်းႁဵတ်းလူင် ႁဝ်းဢမ်ႇပႃးဝႃႇသၼႃႇႁဵတ်းမုၼ်ၸဝ်ႈ။ ႁဝ်းမႃးၶိုၼ်ႈ ၵျွင်းႁဝ်း ႁူင်းႁဵၼ်းႁဝ်း မိူဝ်ႈၽွင်းၼၼ်ႉပဵၼ် ရီႇၵျိၼ်ႇၼႄႇၶေႃးလဵတ်ႉ တေႇတၶေႃးလဵတ်ႉ မိူၼ်ၼၼ်လႄႈ ၵႂၢမ်းတႆးဝႃႈ ၸၼ်ႉသွၼ်သေတွၼ်ႈၼႆႉ 1980 ႁဝ်းဢွင်ႇလီ ပီဢုၼ်ႇဝဵၼ်ႇၼႆႉ 8 တၼ်း 9 တၼ်း 10 တၼ်း ဢွင်ႇပီလဵဝ် 10 တၼ်းၵေႃႈ ၼိသိၼ်ႇပေႃးဢွင်ႇ မႃးၶိုၼ်ႈ တေႇတၶေႃးလဵတ်ႉ တိင်ႇၶျႃႇတိၵ်ႉပၢၼ်ႇ မၼ်းမီးတိင်ႇၶျႃႇတိၵ်ႉပၢၼ်ႇ တိင်ႇၶျႃႇဝိၸ်ႉၸႃႇ မီးသွင်ဢၼ်။ ႁဝ်းမႃးၶိုၼ်ႈၼႆၵေႃႈ တွပ်ႇ ၸမ်ဢွၵ်ႇဝႃႈ မိူဝ်ႈပိူၼ်ႈတွပ်ႇလူင်ယဝ်ႉၵေႃႈ ႁဝ်းၵေႃႈမိူဝ်းတၢင်ႉယၢၼ်း၊ ပေႃးမိူဝ်းတၢင်ႉယၢၼ်းၵေႃႈ မိူဝ်ႈၼၼ်ႉ ဢႃႇယုလႆႈ 19 ပၢႆဢႃႈ၊ 19 ပၢႆ 5 လိူၼ်ၸိူဝ်းၼႆႉ ဢႃႇယုလႆႈ 19။ ပေႃႈႁဝ်း သမ်ႉပဵၼ်သြႃႇၵမ်ႇမထၢၼ်း သမ်ႉဝႃႈ တေမီးပွႆးၶၢမ်ႇတူင်ႇလၽႃႉ 45 ဝၼ်းၼႆဝႃႈ။ လၢႆဝၼ်း ႁဵတ်းသင်သမ်ႉ 45 ဝၼ်းၼႃႇ ပေႃႈၼႆ။ ၽြႃးပဵၼ်ၸဝ်ႈယူႇၵႂႃႇလၢႆဝႃႇ 45 ဝၼ်း ၼႆႉၵေႃႈ 45 ဝၼ်းၼႆႉ လုၵ်ႈၸၢႆး ၸွင်ႇၶႂ်ႈႁဵတ်းတူင်ႇလၽႃႉ 45 ဝၼ်း။ ႁဵတ်းဢိူဝ်ႈပေႃႈ၊ ပေႃးႁဵတ်းတေလႆႈၼင်ႈတြႃး။ ၼင်ႈတြႃးၼႆႉ ႁဝ်းလႆႈၼင်ႈမႃးၸဵမ်မိူဝ်ႈၵေႃႉလဵၵ်ႉဢိူဝ်ႈ။ ဢူႈမႄႈႁဝ်း ထရဵင်းႁဝ်းမႃး သွၼ်ႁဝ်းမႃး ၸဵမ်မိူဝ်ႈလဵၵ်ႉလဵၵ်ႉ။ လုၵ်ႈဢွၼ်ႇၵေႃႈ ၼင်ႈတဵၼ်းပွတ်းပွတ်း တၢၼ်ႇၼႆႉ။ ႁႃးပီႈၼွင်ႉလႆႈၼင်ႈတဵၼ်းဢွၼ်ႇတၢၼ်ႇၼႆႉ သႂ်ႇမႃးၼင်ႈမႃး တဵၼ်းဢွၼ်ႇတၢၼ်ႇၼႆႉ တဵၼ်းဢွၼ်ႇတၢၼ်ႇၼႆႉ ႁဵတ်းၼႆ တဵၼ်းဢွၼ်ႇယၢဝ်းတၢၼ်ႇၼႆႉ ႁဵတ်းၼႆ ၼင်ႈၽိုၵ်းၼင်ႈမႃးၸိူင်ႉၼၼ်ၼႃႇ။ ဢႃႇယုလႆႈ 18 ၸႃႉ 18 လိူဝ်ႁဝ်း ဢွင်ႇၸၼ်ႉ 10 ဝၼ်းၼႆႉၵေႃႈ မိူဝ်းၵႂႃႇ ဢသွၼ်ႇၼၼ်ႉၼႆၵေႃႈ မႄႈႁဝ်းၸႂ်ႉၶဝ်ႈတြႃး 10 ဝၼ်းၼႆႉ ၶဝ်ႈတြႃး ၸႂ်ႉၸပ်းတြႃးမႃး။ ႁဝ်းမႃးၶိုၼ်ႈႁူင်းႁဵၼ်း တီႈမၼ်းတလေးၼႆႉ ပေႃးထိုင်သၼေႇတၼင်းၵၼ်ၼႆႉ တႆးၵေႃႉႁဝ်းၼႆႉ ၵႂႃႇလႄႇတီႈ လႄႇတီႈ ႁဝ်းၼႆႉမႃးတီႈၽယႃးၵျီးၼႆႉ ႁဝ်းမႃးတီႈၽြႃးလူင်ၼႆႉ မႃးၼင်ႈဝိပသ်သၼႃႇ။ မိူဝ်ႈၼၼ်ႉ ပိူၼ်ႈပႆႇပေႃးႁဵတ်းဝိပသ်သၼႃႇ 1980 ၼႆႉ ဝိပသ်သၼႃႇ ပႆႇပေႃးႁဵတ်း ႁဝ်းလႆႈၼင်ႈဝိပသ်သၼႃႇဢႃႈ။ ပိူၼ်ႈၼႆႉ ပိူၼ်ႈမႃးၼႆႉ ပိူၼ်ႈမႃးၼပ်ႉမၢၵ်ႇႁိုဝ်သင်ႁိုဝ် ပိူၼ်ႈႁဵတ်းၸိူင်ႉၼႆ ဝႆႈၽြႃး ၸဝ်ႈႁဝ်းလႆႈမႃးၼင်ႈတြႃးဝႆႉ။ လုင်းထဝ်ႈ ဢၼ်ပႂ်ႉၽြႃးၼၼ်ႉ ႁဵတ်းၵွင်ႈလီ မႅင်းဢႃႈ ၽယႃးၸီးမႃးလႃႇထႆႇၼႆႉ ပတိလႄႈမႃးပႃးၽူႈဝႃႈၼႆ ပၼ်ႁဝ်း ၶဝ်ပႆႇႁူႉဝိပသ်သၼႃႇၵႃႈ။ ႁဝ်းယင်းမႃးၼင်ႈၵႃႈ မိူဝ်ႈႁဵတ်းတူင်ႇလၽႃႉ 45 ဝၼ်းၼႆၵေႃႈ ယူႇၵႂႃႇယူႇၵႂႃႇၼႆႉ ပျေႃႇမႃး ယူႇၸွမ်းတြႃး ၼင်ႈတြႃးၵေႃႈ ၼင်ႈတႄႉတႄႉယူႇ၊ ပေႃးႁဵတ်းသင် ႁဵတ်းတႄႉတႄႉ၊ ၼင်ႈတူင်ႇမႂ်း ပုၵ်ႉလႅင်းၵေႃႈ ႁဵတ်းဢႃႈ။ ၼင်ႈတႄႉတႄႉယူႇ၊ ၼင်ႈ မၢင်တူၺ်းဝႃႈ မၼ်းပဵၼ်ႁိုဝ် ပေႃးႁဵတ်းၵေႃႈ ႁဵတ်းတႄႉတႄႉ၊ ယႃႇပေႁဵတ်းတေႃႉတႄႉၼႃႇ။ ၸဝ်ႈၶဝ်မႃးႁဵၼ်းၵၼ်ၼႆၵေႃႈ ယႃႇပေႁဵၼ်းတေႃႉတႄႉ၊ ႁဵၼ်းတႄႉတႄႉ။ တေလႆႈႁဵၼ်းတေႃႉတႄႉႁႃႉ တႄႉတႄႉႁႃႉ။ ဝႃႈႁဵၼ်းတႄႉၵေႃႈ မီးၵၢင်ၸႂ်။ ဢီႈသင်ၼႆႉ ၶႃႈႁဝ်းၸဝ်ႈဝႃႈ သၼ်ႇထႃႇတိပတိလူင်မီးၼႆႉ ၵမ်းၼႆႉ လွင်ႈတၢင်းမၼ်း တႃႇႁဝ်းတေပဵၼ်မုၼ်ၸဝ်ႈမႃးၼႆႉ မီးၸဝ်ႈသြႃႇထဝ်ႈ လွႆႁၢင်ႈ ဢုပၼ်ႇတဝ မၼ်းၸဝ်ႈလႆႈဢႃႇယု 97 ၸိူဝ်းၼႆႉယူႇ။ မီးၵူၼ်းလုမ်းလႃးမၼ်းၼႃႇ၊ ၵူၼ်းထဝ်ႈၼႆႉ ၼင်ႈၵေႃႈယၢပ်ႇ လုၵ်ႉၵေႃႈယၢပ်ႇ ၵေႃႈလႆႈႁဵတ်းဝေႇဝိၸႃႇ ၸဝ်ႈသြႃႇ ၸႂ်ၵေႃႈပျေႃႇ၊ မၼ်းၸဝ်ႈမဵတ်ႉတႃႇယႂ်ႇ ပေႃးယူႇႁိမ်းၸႂ်ၵတ်းယဵၼ်ၼႃႇ။ ၶဝ်ဝႃႈ ႁဵတ်းဝေႇဝိၸႃႇမၼ်းၼႆႉ ဢထိထၢၼ်ႇဝႆႉဝႆႉ ပေႃးမုၼ်ၸဝ်ႈလူင်ပႃးၼႆႉ လွၼ်ႇၵေႃႈ ၸင်ႇၵွႆႈထၢၵ်ႈ ဝႃႈၸိူင်ႉၼႆ။ ဢၼ်ထၢၵ်ႈၶွင်ၵဝ်ၼႆႉ ပေႃးမုၼ်ၸဝ်ႈလူင် ၸဝ်ႈသြႃႇႁဝ်းလွၼ်ႇ ၸင်ႇၵွႆႈထၢၵ်ႈ ဢႃႇယုၼႆႉ ၶိုၼ်ႈၵျွင်းပႃးၼႆႉ ဢႃႇယု 90 ပၢႆ မၼ်းပေႃးယူႇႁိုင်ၼႆႉ ၸဝ်ႈသြႃႇမႃး ဢသၢၵ်ႈယၢဝ်းယူႇထိုင် 103 ပီ။ ႁဝ်းၵေႃႈ ဢမ်ႇပၼ်ဢထိထၢၼ်ႇလုၵ်ႈ။ သၼ်ႇၸွမ်ၵေႃႈ ပိူၼ်ႈၶိုၼ်ႈတႆးၵေႃႉ မႃးၶိုၼ်ႈၼႃႈ ႁဝ်းတိုၵ်ႉႁဵတ်းမုၼ်ၸဝ်ႈ ပႆႇမႃး သြႃႇမႃႉၶဝ်ၵေႃႈ တႅမ်ႈလိၵ်ႈမႃး ၼေႃႈ ၸွမ်းယိူၼ်းလၢတ်ႈတႄႉ သင်သင်ၼႆ ၶဝ်သေလၢႆႁဝ်းဢႃႈ ဢၼ်ၼႆႉ ႁဝ်းၵေႃႈမႃးၶိုၼ်ႈ ၵေႃႈမႆႈလႆႈၵႂႃႇႁႃဝႃႈၼႃႇ ၸဝ်ႈသြႃႇပေႃႈလွၼ်ႉ ႁဝ်းၵေႃႈသၢင်ႈၵျူဝ်ႇယဝ်ႉ။ မႄႈႁဝ်းၼႆႉမႃး မႄႈႁဝ်းပဵၼ်ၵူၼ်းၼမ်ႉၶမ်း ပႃႈၶမ်းသႂ် ပေႃႈႁဝ်းပဵၼ်ၵူၼ်းႁူဝ်ပၢင်ႇ တၢင်းမိူင်းၶၢင်ၼႆႉ သၵွၼ်း ၶဝ်မႃးၺႃးၵၼ်ၼမ်ႉၶမ်း ပဵၼ်ပၢႆႈမိူဝ်းယူႇတၢင်းယၢၼ်း ႁဝ်းလႆႈမိူဝ်းၵိူတ်ႇတၢင်းယၢၼ်း ႁဝ်းလႆႈႁႃဝႃႈမၼ်းၼၼ်ႉ မႄႈႁဝ်းဝႃႈ မုၼ်ၸၢင်း ၽႆးၵေႃႈမႆႈတၢင်းယၢၼ်း လၢၼ်ၸဝ်ႈ တႆးၵေႃႉၸဝ်ႈ ပိူၼ်ႈမီးၶူဝ်းတႃႇၼုင်ႈဢဝ် မၢင်ၵေႃႉပဵၼ်လႆႈၶူဝ်းၸပ်းတူဝ်ၵူၺ်း ၸဝ်ႈတေဝႃႈႁိုဝ် ၸဝ်ႈတေထၢၵ်ႈႁႃႉ ပေႃးၸဝ်ႈထၢၵ်ႈၵေႃႈ ထၢၵ်ႈၽႂ်းၽႂ်း ထၢၵ်ႈမိူဝ်ႈၸဝ်ႉ မိူဝ်ႈတိုၵ်ႉၼုမ်ႇ ပေႃးၸဝ်ႈပႆႇထၢၵ်ႈၼႆၵေႃႈ ၶူဝ်းၸဝ်ႈ တေႁဵတ်းႁိုဝ် မႄႈ တႆးၵေႃႉႁဝ်း လၢၼ်ႁဝ်း မီးၶူဝ်းၼုင်ႈ ပၼ်ၶဝ်မူတ်းလႄႈ ဝႆႉႁႃႉ တႃႇၸဝ်ႈ ပႆႇၽူမ်ႈဝႆႉ ၵွႆႈသိုဝ်ႉဢဝ် ပၼ်မၼ်းမူတ်း မီးဢွၵ်ႇၶူဝ်းၵူၼ်းႁိူၼ်း ပၼ်ဝႆႉၼႃႇ။ ၸႂ်ႈႁႃႉ မႄႈဝႃႈ ပေႃးၸဝ်ႈပျေႃႇၼႂ်းသႃႇသၼႃႇတႄႉ ယူႇႁဵတ်းၼၼ်ဢမ်ႇလႆႈ။ ပေႃးၸဝ်ႈမေႃလိၵ်ႈၼႆႉ ၸဝ်ႈဝႃႈယႂ်ႇမႃးတိၵ်းတိၵ်း ၸဝ်ႈပဵၼ်လုၵ်ႈသြႃႇၵမ်ႇမထၢၼ်းၼႆႉ ၸဝ်ႈတေလႆႈဢၢႆပိူၼ်ႈ ၵႂႃႇလႂ်ၵေႃႈၼႃႈလဵၵ်ႉဢိူဝ်ႈ။ ယူႇၼႂ်းၵူၼ်းႁိူၼ်းၵေႃႈ လူဝ်ႇလႆႈမေႃလိၵ်ႈ၊ ယူႇၼႂ်းမုၼ်ၸဝ်ႈၵေႃႈ လူဝ်ႇမေႃလိၵ်ႈမုၼ်ၸဝ်ႈဢိူဝ်ႈၸဝ်ႈ။ ၸဝ်ႈၶႂ်ႈၵႂႃႇႁဵၼ်းလိၵ်ႈၵႃႈလႂ် ၵႂႃႇလႄႈ။ ၸဝ်ႈဝႃႈ ႁဝ်းႁဵတ်း ပွႆးၸဝ်ႈသြႃႇလွႆႁၢင်ႈ ႁဝ်းမႃးၵူႈဝီႇတီႇဢူဝ်ႇ ဢၼ်ပွႆးသၢပၼႃႇၼႆႉ မႃးၺႃး လိၼ်းဝီႇတီႇဢူဝ်ႇၼႆႉ ၵူႈပွင်ႇ ၶဝ်သမ်ႉမိုတ်ႈ တီႈၸဝ်ႈၶူးၺႃႇၼၶဝ်ယူႇၼႂ်း မႁႃႇၵၼ်ႇတႃႇယုင်ႇ ၶဝ်လႆႈဢၢပ်ႈပၼ် ၶဝ်လၢတ်ႈပၼ် ဢုၵုင်ႇတရႃႇဝိမုၼ်ႇတ ဢသက်တော့ ကြီးပြီတဲ့ 25 နှစ်လောက် ရှိပြီ ဒါပေမဲ့ တက္ကသိုလ်ကျောင်းသား ဘုန်းဘုန်းတို့ လက်ခံမလား ရတယ် ရတယ် လာခဲ့ ၼႆဝႃႈ။ ႁပ်ႉဢဝ်ၼႆႉ ႁဝ်းၵေႃႈဝႃႈ ႁဝ်းၵေႃႈလႆႈမိူဝ်း မႁႃႇၵၼ်ႇတႃႇယုင်ႇ ၵေႃႈ ပၢတ်ႇၵုသူဝ်ႇ ႁဝ်းဢမ်ႇထိုင် မႁႃႇၵၼ်ႇတႃႇယုင်ႇ ႁဝ်းမိူဝ်းၵၼ်ႇတေႃး ၸဝ်ႈသြႃႇလူင် ၵျွင်းႁွင်ႇတၢင်ႉယၢၼ်း မၼ်းၸဝ်ႈယူႇၼႂ်းၼွင်ဢၢင်းလီမႃး ဢၼ်ၼႆႉ ၵႂႃႇၵၼ်ႇတေႃး ၶႃႈတေၵႂႃႇသွၼ်လိၵ်ႈၶႃႈ လီၵႂႃႇသွၼ်လိၵ်ႈၼႆႉ ၵျႃႉ ၶႃႈတေၵႂႃႇသွၼ်ပရိယတ်ႉ မႂ်းတေၵႂႃႇလႂ်။ ဢေႃႈ တၵႃႇလၢတ်ႈဝႆႉ မႁႃႇၵၼ်ႇတႃႇယုင်ႇၶႃႈ ၸဝ်ႈသြႃႇ ယႃႇပေၵႂႃႇ တႆးၵေႃႉၵေႃႈ မီးယူႇတီႈၺွင်ႇသူၺ်ႇၼႆႉ ဝိရတႃႇဝိမုၼ်ႇတ မႃးၵႂႃႇၵႃႈပုၼ်ႉၼႆႉ ၸဝ်ႈသြႃႇလူင်ၼၼ်ႉ ဢဝ်ပပ်ႉလိၵ်ႈမႃး ႁႂ်ႈတႅမ်ႈလိၵ်ႈမႃးၼႃႇ တီႈဢၵုလႃႇတႄႉ ဥတုၶမိၼ်ႇတႁႃႇ ငႃးယႃႉတပႄႉၽိတ်းလႄႈ ၼႃႇ တႃႇၼႃႇတူၺ်း မျှော်လင့်ချက်ရှိတဲ့ ကိုယ်တော်ဖြစ်တဲ့အတွက်ကြောင့် အရှင်ဘုရား လက်ခံပေးတော်မူရန် တပည့်တော် ထောက်ခံပါတယ် ယဝ်ႉ တီႈသၢၼ်ၼႆႉ မၼ်းၺွင်ႇသူၺ်ႇတွႃးၼႆႉ ဢမ်ႇတၢင်ႇမႃး မႁႃႇၵၼ်ႇတႃႇယုင်ႇ ပႆႇလႄႈၼႆႉ သင်ၼၼ်ႉ မႃးၺႃးၸဝ်ႈၶဝ်ၼႆႉ ထုၵ်ႇၺႃးၵၼ် မိူဝ်ႈၸဝ်ႈမႃးယူႇ မႁႃႇၵၼ်ႇတႃႇယုင်ႇၼႆႉ တူၺ်းၼမ်ႉမေႃႇ ဢမ်ႇႁၼ်ၼမ်ႉ ၵေႃႉလဵၵ်ႉၼၼ်ႉလႄႈ ပဵၼ်ၽူႈတူႇတေႃႇ ငွၵ်ႈတူၺ်းဢမ်ႇႁၼ်ၼမ်ႉ မၼ်းၼမ်ႉမေႃႇသုင်ၼၼ်ႉၸႃႉ ငွၵ်ႈတူၺ်းဢမ်ႇႁၼ်ၼမ်ႉလူင်ၼႆႉ မႃးယူႇႁိုင်ႁိုင်တၢၼ်ႇၼႆႉ ၶၢမ်ႇမႃးၸဵၼ်ႇၸဵၼ်ႇၸဵၼ်ႇၼႆႉ ပုတ်းမႆႉၼႆႉ ပဵၼ်မႃးပုတ်းလီၸိူင်ႉၼႆ ၵေႃႈလႄႈ ႁဝ်းလႆႈ မိူဝ်ႈႁဝ်းလႆႈ 2 ဝႃႇ ႁဝ်းမိူဝ်းလႄႇပီႈၼွင်ႉႁဝ်းၼမ်ႉၶမ်း ႁဝ်းၶီႇတၢင်ႉယၢၼ်း ၶီႇၵႃးမႃးလႄႈ မႃးၼွၼ်းတီႈလႃႈသဵဝ်ႈၶိုၼ်းၼိုင်ႈ။ ႁဝ်းမႃးၼွၼ်းတီႈမဵဝ်းလႄႈ သၢၼ်လိၼ်တႆးၶႃႈ။ ၸဝ်ႈသၢင်ႇပၢင်း မၼ်းယူႇၵႃႈပုၼ်ႉၼႃႇ မႃးၼွၼ်းတီႈၶႃႈလႄႈ မိူၼ်ၸၢင်ႈၼႆႉ ႁဝ်းဢမ်ႇႁူႉၸၵ်းၽႂ်လႃႈသဵဝ်ႈ။ ႁဝ်းမႃးၼွၼ်းတီႈမဵဝ်းလႄႈ သၢၼ်လိၼ်တႆး ဢလူဝ်ႇ ႁိူတ်ႇၶူပ်းပၼ်ႁဝ်း ၵူၼ်းလႅင် ၵူၼ်းၵွင်းလမ်ၼႆႉ ၵႃႈၼႆႉ မိူဝ်ႈၼၼ်ႉၼႆႉ သၼ်ႇတႃႇတိပတိၼႆႉ ဢွၵ်ႇမႃးၵႃႈၼၼ်ႉၼႆႉ တူဝ်ယၢင်ႇလီၸဝ်ႈၼႆႉ ပဵၼ်ၽႂ်ၼႆ ၸဝ်ႈသြႃႇမၢဝ်းၶမ်း လႃႈသဵဝ်ႈၼႆႉ ဢဝ်ယၢမ်းႁူႉ ၸဝ်ႈသြႃႇမၢဝ်းၶမ်း မိူဝ်ႈၼၼ်ႉ မၼ်းၸဝ်ႈဢွင်ႇဢရတၼၼႃႇ မၼ်းမႃး မၼ်းပဵၼ်မုၼ်ၸဝ်ႈ မုၼ်ၸၢင်းၼွင်မွၼ် ၶဝ်ႁွင်ႉၼႆဢႃႈ။ မၼ်းလုၵ်ႉၼွင်မွၼ်ၼႆႉ ပဵၼ်တပႄးၸဝ်ႈသြႃႇ ဢူးၵဝိၼ်ႇတႃႇသႃႇရၼႆႉ မၼ်းမႃးၵၼ်ႇတေႃးၸဝ်ႈသြႃႇလူင် ႁႃႈတင်းမုၼ်ၸၢင်းႁဝ်း တၢင်ႉယၢၼ်း ဢူးၺႃႇၼုတ်ႉတရႃႇ ၺႃႇၼုတ်ႉတရႃႇ ႁဝ်းၵေႃႈ ၵၼ်ႇတေႃးၸဝ်ႈသြႃႇလူင် ၸဝ်ႈသြႃႇမၢဝ်းၶမ်း တိုၵ်ႉၵႂႃႇၵၼ်ႇတေႃးဝႆႉ တႆးၵေႃႉတပႄးႁဝ်းၼၼ်ႉၼႃႇ ၸဝ်ႈသုၶမ်းၼၼ်ႉ ၸဝ်ႈသုဝရ ၼႆဝႃႈ၊ ပိူၼ်ႈႁွင်ႉၸဝ်ႈသုဝရ ၸဝ်ႈၸၢင်းၼွင်မွၼ် ၼႆဝႃႈ၊ ပိူၼ်ႈပႆႇႁွင်ႉၸဝ်ႈသြႃႇမၢဝ်းၶမ်း ၸဝ်ႈၸၢင်းၼွင်မွၼ်ဢၼ်ၼၼ်ႉ ဢလူဝ်ႇ ၸဝ်ႈသြႃႇႁၵ်ႉမၼ်းၼႃႇ ႁၵ်ႉဢီႈသင်လႃႇ မၼ်းၶႅၼ်းလီၵူၺ်းၼၼ်ႉ ဢွင်ႇဢရတၼ်ႇဢဝ်ၵူၺ်း ၼႆဝႃႈ။ ဢွင်ႇဢရတၼ်ႇ ၵဝ်ၵေႃႈၶႂ်ႈဢွင်ႇၶႅမ်ႉဝႃႈ ဝၼ်းၼိုင်ႈ ၸဝ်ႈၸဝ်ႈၵဝ်ၵေႃႈတေဢွင်ႇၼႆ သၼ်ႇတႃႇတိပတိၼၼ်ႉ ပဵၼ်မႃးၵႃႈၼၼ်ႉၼႃႇ။ ၸဝ်ႈသြႃႇမၢဝ်းၶမ်းၼႆႉ ပဵၼ်သြႃႇႁဝ်း သၼ်ႇတႃႇတိပတိၼႃႇ ၶႂ်ႈဢွင်ႇၼႃႇ။ ႁဵတ်းၼၼ် မႄႈဝႃႈ လုၵ်ႈၵႂႃႇသွၼ်လိၵ်ႈၵေႃႈ မုၼ်ၸၢင်းဢဝ်ၵႂႃႇဢေႃႈ ၼႆ မၼ်းထဵင် ဢီႈသင် လႆႈၸိူဝ်းတီႈၸဝ်ႈသြႃႇမၢဝ်းၶမ်း မၼ်းၸဝ်ႈတိုၵ်ႉတေလႆႈ 4 ဝႃႇ ၵႃႈၼၼ်ႉၵႃႈ ၼၼ်ႉ မၼ်းဢွင်ႇဢရတၼ်ႇၼၼ်ႉ ၽႅဝ်ဢၵျီးဢဝ်ၶႅၼ်ႇၵျႃႉ ႁဵတ်းၼႆဝႃႈ။ ဢဝ် ဝၼ်းၼိုင်ႈ ၵဝ်ၵေႃႈတေဢွင်ႇၵႂႃႇၼႆ ဝႃႈလႄႈ ၵဝ်ၽႅဝ်ၺွင်ႇသူၺ်ႇၵေႃႈမႆႈ 5 ဝႃႇဢႃႈ 25 ဢသၢၵ်ႈၵေႃႈ 25 ၵႂႃႇႁဵၼ်းလိၵ်ႈၸွမ်းၸဝ်ႈသၢင်ႇဢွၼ်ႇ ၶိမူႇထိုၼ်ႇ ဢတ်ႉထေႃး ဢေႇၶ တိင်ႇၸႃႇယေႃး ဢေႇၶ ပႃႇတယေႃး ဢေႇၵ သတ်ႉတႃႇတိတႃႇ ႁႂ်ႈၸွမ်းတူဝ်ဢွၼ်ႇၼိုင်ႈၼႆႉ ဢသၢၵ်ႈ 25 ၸင်ႇႁဵၼ်းလိၵ်ႈမုၼ်ၸဝ်ႈဢိူဝ်ႈ ၵႂႃႇႁဵၼ်း ဢတ်ႉထေႃး ဢေႇၶ တိင်ႇၸႃႇယေႃး ထမ်ႇမ သမ်ႇပုတ်ႉထ မတုလၼ်ႇတ တမ မုၼ်ႇတု တမ ဝႃႈၸွမ်းၸဝ်ႈသၢင်ႇၶဝ်ဢိူဝ်ႈ မၢႆ ဆရာ ဟုတ်ပါ ဥတု ခမိၼ် မရှက်နဲ့တဲ့။ မင်းမရှက်ဘဲနဲ့ ကြိုးစားရင် အနာဂတ်မှာ ရှက်စိတ်ဆိုတာ မရှိတော့ဘူးတဲ့။ မင်းက ကိုယ်ရင်လေးတွေနဲ့ ငါက အသက်ကြီးပြီ ကိုယ်ရင်လေးတွေနဲ့ လာပြီးတော့ အတူစာတိုက်တယ်။ မင်းရှက်ရင် မင်းပြန်သွားရင် တစ်သက်လုံး ရှက်ရမယ် တဲ့။ ပၼ်ႁႅင်းၸႂ်ဢႃႈ ဥဒိပါလောက ပဵၼ်သြႃႇဝုၼ်ႇ မၼ်းပဵၼ်သြႃႇဝုၼ်ႇ ၸဝ်ႈသြႃႇသူၺ်ႇၵူႇ ပၢႆးၸႃႉ ဢူးဝိလႃႇတဝိမုၼ်ႇတ သူၺ်ႇၵူႇ ၺွင်ႇသူၺ်ႇၼႃႇ လွၼ်ႉလႄႈလွၼ်ႉၶႃႈ ၼၼ်ႉလႄႈ မၼ်းဝႃႈ ယႃႇပေဢၢႆ ႁဝ်းၵေႃႈဢမ်ႇဢၢႆ ႁဵၼ်း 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 တွပ်ႇလိၵ်ႈမႃးလႆႈဢႃႈ။ ဢၼ်ၼၼ်ႉၵေႃႈ ၺႃး ဢုတမိၵၼႆႉ ထႅင်ႈပႃး ပဵၼ်ဢၢင်းသႃး ပဵၼ်မၢင်ၼွင်ႇ ၶဝ်ၵေႃႈ ၵႂႃႇၺႃးမၼ်း မၼ်းတိုဝ်းမၼ်းတႃၼႃၼႃႁေ မၼ်းယၢမ်ႈမႃးႁဵၼ်းမႃးၼႄး ၶိုၼ်းပွၵ်ႈမိူဝ်းၵႂႃႇ ၶိုၼ်းလႆႈႁဵၼ်းတီႈ ယွင်ႁူဝ်သူၺ်ႇၵူႇၼႆႉ မိတ်ႈၵၼ်ၼႃႇ ထၢမ် ရှင်ဘုရား ပွဲတော် ဘယ်လိုခေါ်တော့ တပည့်တော် ဓမ္မိကဘုရား ႁၼ်ႁႂ်ႈဝႃႈ ဘယ်တန်းရောက်ပြီ ငါတို့ အလတ်တန်းကွာ ႁၼ်ႁႂ်ႈဝႃႈ ပိူၼ်ႈၽႅဝ်ဢလတ်းဢေႈ ၸႂ်ႈႁႃႉ မၼ်းဝႃႈ ကိုယ်တော် ဘယ်တန်းလာတက်တော့ ႁၼ်ႁႂ်ႈဝႃႈ အကြီးတန်းလား မဟုတ်ဘူးဗျာ တပည့်တော် ခုမှ မူလတန်းစတယ်ဗျာ မၼ်းထၢင်ႇလဵၵ်ႉႁဝ်းၼႃႇ ၶူးမလွယ်ဘူးထင်တယ် ႁၼ်ႁႂ်ႈဝႃႈ ဢလူဝ်း ထၢတ်ႈၸႂ်ၼႆႉ ပေႃးၶႂ်ႈတူၵ်းၵၼ်ၼႃႇ ဢလူဝ်း ငၢႆႈယူႇၼႆႉ ၵူၺ်းၵႃႈ ပဵၼ်ၶတ်းၸႂ်ၵႂႃႇ ၵၢၼ်ပေႃးမီးသၼ်ႇတႃႇၼႆႉ ဝီႇရိယတိပတိၼႆႉမႃးၼႆႉ ဝီႇရိယၼႆႉလႆႈမႃးၸွမ်း ၼေႃႈ သၼ်ႇတႃႇတိပတိ ဝီႇရိယတိပတိ စိတ်ႉတႃႇတိပတိ ဝိမၼ်ႇတႃႇတိပတိ အတိပတိသီႇပႃး ဝီႇရိယတိပတိ ၵျူဝ်းၸႃးမႄႈ ၵျူဝ်းၸႃး ဘုရားတော် ဖြစ်နေတာပဲ ၶတ်းၸႂ် ၵျၢၵ်ႈလိၵ်ႈပႃႇလိၼႆႉ မၼ်းယၢပ်ႇသႃႇ တူၺ်း 10 ၵမ်းဢမ်ႇလႆႈ ပေႃးၵျၢၵ်ႈၵႂၢမ်းထီးသႅင်ၼႆႉ ၵမ်းၵူၺ်းလႆႈဢႃႈ ဢူၺ်း လႆႈၽႂ် ပေႃးထွမ်ႇၵႂၢမ်းၼႆႉ ထွမ်ႇၼိုင်ႈပွၵ်ႈ ၶဝ်ၵေႃႈလႆႈဢဝ်လူး ပေႃးမႃးၵျၢၵ်ႈပႃႇလိၽြႃး ႁူး ယၢပ်ႇဢႃႈ ယၢပ်ႇဢႃႈ ၸွင်ႇယၢပ်ႇဢႃႈ ၸဝ်ႈၶႃႈၶႃႈ ၸွင်ႇယၢပ်ႇဢႃႈ ႁဝ်းဢမ်ႇပေႃးသူႈလႆႈၺႃးလႄႈ ၼႂ်းသမ်ႇသရႃႇၼႆႉ ၵႂၢမ်းပႃႇလိၼႆႉ ႁဝ်းဢမ်ႇသူႈလႆႈငိၼ်းၼႃႇ ၵႂၢမ်းမႃးလိူင်ႈၵိုင်ႇၵၢင်ႇ ၸိူဝ်းၼၼ်ႉတႄႉ ဢူဝ်း ႁဝ်းငိၼ်းမႃးၼမ် မၼ်းငိၼ်းၵေႃႈ တွင်းၵမ်းသိုဝ်ႈလႄႈ တွင်းၽႂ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 ်းဢႃႈ ၵႂၢမ်းၼႆႉ ဢမ်ႇတၵ်းလူဝ်ႇၵျၢၵ်ႈၼမ် ထွမ်ႇသွင်သၢမ်ၵမ်းလႆႈဢႃႈ ဢလူဝ်း မႃးၵျၢၵ်ႈဢၽိထၢၼ်ႇၼႆႉ ယၢပ်ႇဝႃႈယၢပ်ႇဢိူဝ်ႈ ၼႂ်းၵေႃႉမၢင်ပႃးၼႆႉ သႃႇဢၼ်ၵျွင်းၼႆႉ လႆႈၶိုၼ်ႈၼိူဝ်ၵျွင်းၼႆႉ 1 ၼႃႇရီႇၼႆႉ ၶဝ်ၵျၢၵ်ႈဢၽိထၢၼ်ႇၼႆႉ ၶဝ်လႆႈ 10 ပုၵ်ႈဢိူဝ်ႈ 10 ၵႃႇထႃႇ မၢင်ပႃးလႆႈ 12 ၵႃႇထႃႇ ၸဝ်ႈၼႆႉ ပတ်ႉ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 ၼႆႉ တိူၵ်ႈတႅၵ်ႈလႆႈသီႇၵႃႇထႃႇၼႆႉ မၢင်ဝၼ်းၵေႃႈလႆႈသွင်ၵႃႇထႃႇၼႆႉ ဢမ်ႇလိူဝ်လႆႈထႅင်ႈ ၵဝ်ၼႆႉ ဢမ်ႇၶိုတ်းပိူၼ်ႈဢၼ်ၼႆႉ ၵွပ်ႈၼႆ ၵၢင်ဝၼ်း ပေႃးၵိၼ်သွမ်းဝၼ်းယဝ်ႉၼႆ ၸဝ်ႈသၢင်ႇၶဝ် ၸဝ်ႈၸၢင်းၶဝ်ၼႆႉ ပေႃးၵိၼ်သွမ်းဝၼ်းယဝ်ႉၼႆ ၶဝ်ႁဵတ်းသင်ၼႆ ၶဝ်ၶိုၼ်းမႄးၶပ်ႉမဵတ်ႉၶဝ်ႈဢႃႈ မႄးသင် ၶပ်ႉမဵတ်ႉၶဝ်ႈ ႁူႉဝႃႈ ႁူႉဝႃႈ ၶပ်ႉမဵတ်ႉၶဝ်ႈ ၶိုၼ်းမႄးၼွၼ်းၼႆႉ ၼွၼ်းၼႆႉ ႁႂ်ႈမဵတ်ႉၶဝ်ႈၶိုၼ်းမႄးၽိင်ႇၵၼ်ၼႆႉ ၸဝ်ႈလႄႈ ၵွမ်ႉၶပ်ႉမဵတ်ႉၶဝ်ႈၼႆႉ ၶဝ်ပိူၼ်ႈၼွၼ်းၼႆႉ ၵၢင်ဝၼ်းၼႆႉ ၸဝ်ႈၶိုၼ်းပၼ်ၶၢဝ်းယၢမ်းၵျၢၵ်ႈဢၽိထၢၼ်ႇၼႆႉ ပေႃးၼၼ်ၵေႃႈ ၼိုင်ႈဝၼ်းၼႆႉ ႁဝ်းလႆႈဢၽိထၢၼ်ႇ ပႅတ်ႇႁူဝ် ပႅတ်ႇႁူဝ် ႁဝ်းလႆႈၵႂႃႇလႄႈ ႁဝ်းဝီႇရိယသႂ်ႇႁႅင်း ၵဝ်ၶတ်းၸႂ်ဝႃႈ ဢုထမိၵဝႃႈ မၼ်းလွႆမူႇၼႆႉ လွႆဢွင်ႇၶျႃႉမႃးၼႆႉ ၶတ်းၸႂ် ၶတ်းၸႂ် တွပ်ႇမႃးၵူႈဝီၵူႈဝီ တွပ်ႇဝႃႈ ဢၶျိပ်ႈယုမူႇလတၢၼ်း ၸဝ်ႈၽႅဝ်မႃး ဢငႄႇတၢၼ်းၵေႃႈ ဢုထမိၵ ၵူႈတေဢဝ်လႃႈ မႃးဢဝ်ၵူႈ ႁႂ်ႈထႅင်ႈပီမႃး ၸဝ်ႈဢွင်ႇဢငႄႇတၢၼ်း ၽႅဝ်ဢလၢတ်ႈတၢၼ်း ႁဝ်းႁဵၼ်းၸွမ်းၵၼ် ဢုထမိၵ ဢဝ်လႃႈ မႃးဢဝ်ဢလၢတ်ႈတၢၼ်း ႁဵၼ်းၸွမ်းၵၼ်ၵေႃႈ ဢလၢတ်ႈတၢၼ်း ပီၼႃႈႁႂ်ႈၸွမ်းၵၼ် ၸဝ်ႈဢွင်ႇၵႂႃႇပႅတ်ႈလႄႈ မၼ်းပႆႇဢွင်ႇ ၸဝ်ႈဢွင်ႇထႅင်ႈ ဢၵျီႇတၢၼ်းမႃး ၶိုၼ်ႈတၵ်ႉၵသူဝ်ႇ တေႃႇပေႃးလႆႈပွႆႉ BA MA လႆႈဝႃႈ ၵႂႃႇထၢမ် ဢုထမိၵ ပႅတ်ႈတၢၼ်းယဝ်ႉ ၶူးထႅင်ႈတီႈ ဢလၢတ်ႈတၢၼ်း မႃးဢွင်ႇလႄႈဝူၺ်း ဢၼ်ၼၼ်ႉယဝ်ႉ ၸဝ်ႈလႄႈ ဢထၼီႇပဵၼ်မႃး ဢၵျီႇတၢၼ်းမႃး ဢၼ်ၼၼ်ႉယဝ်ႉလႄႈ ႁဝ်းလုၵ်ႉလႃႈၵေႃႈ ႁဝ်းလူဝ်ႇလႅၼ်ႈၽၢႆႇဢႃႈ၊ ႁဝ်းလူဝ်ႇလႅၼ်ႈၽႂ်း၊ ႁဝ်းလူဝ်ႇၶတ်းၸႂ်လိူဝ်ပိူၼ်ႈၼႃႇ။ သၼ်ႇထႃႇတိဝိတိ လူဝ်ႇမီးၸိူင်ႉၼၼ် ႁဝ်းၸဝ်ႈၶႂ်ႈဢွၵ်ႇ ႁဵတ်းမႃး ဝီႇရိယတိဝိတိ ၸွမ်းမႃး ၸႂ်ႈႁႃႉ။ ၸိူင်ႉၼင်ႇပိူၼ်ႈဝႃႈ တီႈႁဝ်း မၼ်းလွႆးႁူႉထႅင်ႈၼႄႇ ငၢႆႈယဝ်ႉၼႆ စိတ်ႉတႃႇတိဝိတိၼႃႇ ထၢတ်ႈၸႂ်ႁဝ်းလူဝ်ႇၵႅၼ်ႇၶႅင်ၼႃႇ။ ဢေႃႈ ထၢတ်ႈၸႂ်မၼ်းယွမ်း ၵမ်ၵႂႃႇတၢင်းလႂ် ၵမ်ႈၽွင်ႈမႃးၶိုၼ်ႈလိၵ်ႈယွင်ႇသူၺ်ႇ မၼ်းၵျႃႉ ၶၢႆႉၵျွင်း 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 ၸဝ်ႈသူၶမ်း ၶၢႆႉၵျွင်းဢႃႈ ၵေႃႈမီးဢထိထၢၼ်ႇၼႆႉ ပေႃးၵေႃႈပႆႇဢွင်ႇ ဢၵျီးၵေႃႈပႆႇၶၢႆႉ ၵျွင်းသူၺ်ႇၵူႇဢႃႈ ပိူၼ်ႈၵေႃႈဢွင်ႇလူး ၸဝ်ႈသြႃႇထၢတ်ႈတေႃႇလွႆလႄႈ မႃးဢွင်ႇတီႈၵျွင်းသူၺ်ႇၵူႇ ၸဝ်ႈသြႃႇတူႇယႃး ၵဵင်းတုင်ၵေႃႈ ဢွင်ႇတီႈၵျွင်းသူၺ်ႇၵူႇ ၸဝ်ႈၶူးမေႃတႆးႁဝ်း ၸဝ်ႈဝေႃးရၶႄႇၼႆႉ ဢွင်ႇတီႈၵျွင်းသူၺ်ႇၵူႇ ယွင်ႇသူၺ်ႇၼႆႉ ဢွင်ႇၵႃႈၼၼ်ႉ မၼ်းၵေႃႈႁဵတ်းၸိူင်ႉၼႆ ၵေႃႈယူႇတီႈမိူင်းယၢင်း ဝေႃးရၶႄႇလႄႈ တႄႇဝႃႈ ၸဝ်ႈဝေႃးရၶႄႇ မၼ်းယင်းဢွင်ႇမႃးၵႃႈၼၼ်ႉ ၼႆႉပဵၼ်ဢွင်ႇမီးတႆးႁဝ်းဢႃႈ ၵေႃႈၼႆႉ ႁႂ်ႈဢွင်ႇဢၵျီးၵေႃႈ ၸွင်ႇၵႆၵႂႃႇၼႆ ပႃးမၢင်တိၵ်းတိၵ်း ႁဵတ်းၼႆၵေႃႈ ၸဝ်ႈဢွင်ႇဢၵျီး ၸဝ်ႈၶိုၼ်ႈလႆႈ ၸၼ်ႉၸွမ်ယၢင်ႇၵုင်ႇၵေႃႈ ၶဝ်ႈဢိၼ်ႇထႃႇဝိဝ်း ႁႂ်ႈဢွင်ႇမႃးႁဵတ်းၼႆ ပဵၼ်ၼႆၵေႃႈ ၵေႃႈဝႃႈ ဢထိပတိသီႇဢၼ်ၼႆႉ ႁဝ်းတေမီးသၼ်ႇထႃႇတိပတိဢွၼ်တၢင်း။ ယဝ်ႉၵေႃႈ ဝီႇရိယတိပိ ႁဝ်းတေၶတ်းၸႂ်မႃး၊ ပေႃးႁဝ်းၶတ်းၸႂ်ၵေႃႈ ႁဝ်းတေၺႃးတၢင်းယၢပ်ႇၽိုတ်ႇဢႃႈ။ ၸဝ်ႈၶဝ်ႁဝ်း ၵူႈၸဝ်ႈၵူႈပႃးၵေႃႈ ၺႃးမႃးတၢင်းယၢပ်ႇၽိုတ်ႇ။ ၵူၺ်းၵႃႈ တၢင်းယၢပ်ႇၽိုတ်ႇၼၼ်ႉ ႁဝ်းလႆႈႁဵတ်းႁိုဝ်၊ ႁဝ်းလႆႈဢဝ် ၸိတ်ႉတတိပိၼႆႉ တေႃႇသူႈမၼ်းၼႆႉ ၶိုၼ်ႈပၼ်ႁႅင်းၸႂ်ႁဝ်း၊ ယႃႇပေပၼ်ႁႅင်းၸႂ်ႁဝ်းတူၵ်း။ ယၢမ်ႈမီးၵူႈၵေႃႉ၊ ၸဝ်ႈၶဝ်လူင်ၵေႃႈယၢမ်ႈမီး၊ ၸဝ်ႈၶဝ်ႁဝ်းၵေႃႈယၢမ်ႈမီးဢႃႈ၊ ၸႂ်တူၵ်းၼႆႉ မီးၵူႈၵေႃႉဢႃႈ။ ၸဝ်ႈၶူးၵေႃႈမီးဢႃႈ ၸႂ်တူၵ်း၊ ၸဝ်ႈၶဝ်ဢွၼ်ႇၶဝ်ၵေႃႈမီး၊ ၸဝ်ႈၶဝ်တၢင်းၼႆႉၵေႃႈမီးဢႃႈ ၸႂ်တူၵ်းၼႆႉ မၼ်းဝႃႈ ၸႂ်တူၵ်း။ ၵူၺ်းၵႃႈ တူၵ်းၵေႃႈ လူဝ်ႇၶိုၼ်းမႄးပူၵ်းဢႃႈ၊ လူဝ်ႇၶိုၼ်းႁဵတ်းသင်။ ပေႃးဢမ်ႇၶိုၼ်းမႄးပူၵ်း ႁဝ်းပၼ်မၼ်းတူၵ်းၵေႃႈ ၽဝႁဝ်းၵေႃႈတူၵ်း၊ ယိူင်းဢၢၼ်းႁဝ်းၵေႃႈႁၢႆမူတ်းလိူဝ်။ ထၢတ်ႈၸႂ်ၵေႃႈ ယႃႇပေပၼ်တူၵ်း။ ပေႃးဝႃႈ ၵၢင်ၸႂ်ႁဝ်းၵေႃႈမီး၊ ႁဝ်းၶတ်းၸႂ်တိၵ်းတိၵ်း ထၢတ်ႈၸႂ်ၵေႃႈဢမ်ႇပၼ်တူၵ်းၼႆ ႁဝ်းသိုပ်ႇႁဵၼ်းတိၵ်းတိၵ်းၼႆ မၼ်းပဵၼ်သင်။ ၸိူင်ႉၵႂၢမ်းႁဝ်းဝႃႈ ၵၢၼ်သွၼ်ၵူၼ်းၼႃႇ၊ ဢီႈသင်သွၼ်ၼႃႇ၊ ၵၢၼ်ၼႆႉသွၼ်ၵူၼ်းႁဝ်းဢႃႈ။ မၼ်းပဵၼ်ၸိူင်ႉၵႂၢမ်းဢင်းၵိတ်ႉၶဝ်ဝႃႈ Practice makes perfect. ဢၼ်ႁဝ်းႁဵတ်းတူဝ်ထူပ်းၼႆႉ မၼ်းႁႂ်ႈႁဝ်းတဵမ်ထူၼ်ႈမႃးၼႃႇ။ ၺၢၼ်ႇႁဝ်းၼႆႉ မၼ်းဢွၵ်ႇမႃး၊ ဝိမၼ်ႇသႃႇတိဝိတိၼႆႉ ၺၢၼ်ႇပိင်ႇၺႃႇႁဝ်းၼႆႉ မၼ်းဢွၵ်ႇမႃး။ ၵွပ်ႈၼၼ်လႄႈ ႁဝ်းမၼ်းၸင်ႇထိုင်တီႈယွတ်ႈ ႁွတ်ႈတီႈပၢႆ။ ၽြႃးပဵၼ်ၸဝ်ႈ တႃႇတေပဵၼ်ၽြႃးၼႆႉၵေႃႈ မၼ်းၸဝ်ႈၵေႃႈ ဢဝ်ထိပိသီႇဢၼ်ၼႆႉၵႂႃႇၼႆႉ။ သၼ်ႇထႃႇတိဝိတိၵေႃႈ မၼ်းပဵၼ်ၽြႃး၊ ဝီႇရိယတိဝိတိ မၼ်းၶတ်းၸႂ်ၵၢၼ်မၼ်း၊ ၸိတ်ႉတတိဝိတိ မၼ်းပၼ်ထၢတ်ႈၸႂ်တူၵ်း၊ ဝိမၼ်ႇသႃႇတိဝိတိ ဢဝ်ၺၢၼ်ႇႁႂ်ႈဢွၵ်ႇမႃး။ ၶဝ်ၸဝ်ႈပဵၼ်ၽြႃးၵႂႃႇၵေႃႈ ၵွပ်ႈသီႇဢၼ်ၼႆႉၵူၺ်း။ ဢၼ်ၸဝ်ႈၶဝ်မႃးၶိုၼ်ႈပၢင်ၽိုၵ်းၽွၼ်ႉၵႃႈၼႆႉၼႆၵေႃႈ ဢဝ်သီႇဢၼ်ၼႆႉ ႁဝ်းၶၢမ်ႈလႆႈၵူႈမဵဝ်းဢႃႈ၊ ႁဝ်းၶၢမ်ႈလႆႈၵူႈမဵဝ်း။ မၢင်မဵဝ်း မၢင်မဵဝ်း ႁဝ်းဢမ်ႇပဵၼ်၊ ဢၼ်ႁဝ်းၶႂ်ႈပဵၼ်ၼၼ်ႉ မၼ်းဢမ်ႇပဵၼ်ၼႆၵေႃႈ ႁဝ်းယႃႇပေၸႂ်တူၵ်း။ ႁဝ်းလူဝ်ႇမုင်ႈမွင်းဝႃႈ မၼ်းဢမ်ႇပဵၼ်ဢၼ်ၼႆႉၵေႃႈ မၼ်းတေလီသေၼႆ ႁဝ်းလူဝ်ႇမွင်းဢၼ်ၼႆႉ။ မၢင်ၸိူဝ်း မၢင်ၸိူဝ်း ၶဝ်တေယိူင်းဢၢၼ်း ၶႂ်ႈပဵၼ်တႃႇမၼီႇၸေႃႇ၊ မိူၼ်ၼင်ႇၸဝ်ႈၶူးၶဝ်ယိူင်းဢၢၼ်းၼႆႉ ဢၢၼ်းႁႂ်ႈတႃႇမၼီႇၸေႃႇၼႆႉ မၼ်းပဵၼ်မႃး။ ၸဝ်ႈၶူးလူင်ၵေႃႈ ဢၢၼ်းႁဵတ်းဢိူဝ်ႈ၊ ၸဝ်ႈၶူးလူင်ထမ်ႇမသႃႇမိၼႆႉ ဢၢၼ်း ၵေႃႈဢၢၼ်းပဵၼ်တႃႇမၼီႇၸေႃႇ မၼ်းဝႃႈၸိူင်ႉၼႆ။ မီးပီႁဝ်းၵႂႃႇလႄႇၸွမ်းၵၼ်တီႈ ၵွင်းမူးရွှေတိဂုံ၊ ႁဝ်းၶိုၼ်ႈတၢင်းလႄႇၶၢႆး ႁဝ်းၵႂႃႇပၼ်ႇၵွင်းမူးရွှေတိဂုံ ၵႂႃႇၺႃးပိူၼ်ႈတွပ်ႇ ၸေႇတီႇယိင်ႇၵၼႃႇ တႃႇမၼီႇၸေႃႇ ၸိုဝ်ႈသဵင်ယႂ်ႇလူး ၸွင်ႇၸႂ်ႈ။ ၸေႇတီႇယိင်ႇၵၼႃႇ ၸဝ်ႈၶူးလူင်ဝႃႈ ၸဝ်ႈသူၶမ်း ၸဝ်ႈသူၶမ်း မႃးႁဝ်းထႆႇႁၢင်ႈၵိုတ်းပၢႆႉၼႆႉဢိတ်း ၶႃႈမီးပိုၼ်းမႃးၼိူဝ်ၼႆဝႃႈ။ ဢဝ်ပိုၼ်းၸိူင်ႉႁိုဝ် ၶႆႈၼႄႁဝ်းဢိတ်းလူး၊ ၶႃႈမႃးတွပ်ႇလၢႆပွၵ်ႈလႄႈ ၶႃႈဢမ်ႇဢွင်ႇၼႆဝႃႈ။ မၼ်းဢွင်ႇတႃႇမၼီႇၸေႃႇဢႃႈ။ ၵူၺ်းၵႃႈ ဢမ်ႇဢွင်ႇၵေႃႈ ၶႅမ်ႉမူတ်းဝႃႈ။ Positive thinking မၼ်းၸဝ်ႈႁေႃးသေသေၸႃႉ ဢၵွင်းမျၢၼ်ႇဝႃႇတၼႆႉ ငါဒီတႃႇမၼီႇၸေႃႇ မအောင်လို့ ငါအခု Oxford ဆရာတော် ဖြစ်လာတာ၊ ငါတႃႇမၼီႇၸေႃႇ သာအောင်ရင်တော့ ဒီထဲမှာပဲ ငါမျောနေမှာ မၼ်းဝႃႈၸိူင်ႉၼႆဢေႃႈ။ ၼႆႉ ဢသူဝ်းတႄႉၵေႃႈ ဢၵွင်း ႁဝ်းလူဝ်ႇပွင်ႇၸိူင်ႉၼၼ်။ မၢင်ပွၵ်ႈ ဢၼ်ႁဝ်းၶႂ်ႈပဵၼ် မၼ်းပဵၼ်မႃး ဢီႈသင် ၽြႃးပဵၼ်ၸဝ်ႈႁေႃးၼႆႉ သဗ္ဗေ ဓမ္မာ အနတ္တာ။ အနတ္တာဆိုတာ ဘာလဲ။ န အတ္တာ အနတ္တာလေ။ ကိုယ်ဖြစ်ချင်တဲ့တိုင်း သူကမဖြစ်ဘူး။ ဒါ အနတ္တသဘောလည်း လက်ခံရမယ်။ ဒါပေမဲ့ ဒီအနတ္တက တခါတလေကျတော့ အကောင်းဘက်ကို ရွေ့သွားတယ်။ အောက်ဖို့ဆရာတော်က စေတီလင်္ကာဖြေတယ်၊ သူမအောင်ဘူး။ မအောင်ဘဲ တခြားထွက်ရပေါက်ရှာတော့ ဟော သူနိုင်ငံခြားထွက်တယ်နော်။ စာချတန်းတော့ ပြီးအောင်ဖြေ၊ နိုင်ငံခြားထွက်တော့ ဟော ဒီထွက်လမ်းတစ်ခုရတော့ သူအောက်ဖို့ဆရာတော် ဖြစ်သွားတာ။ ကဲ စေတီလင်္ကာအောင်ရင် သူက တႃႇမၼီႇၸေႃႇနဲ့ပဲ ဒီတစ်ခုပြီး ဒီတစ်ခု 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 အဲ့လိုမျိုးဖြစ်သွားရင် အချိန်တွေအများကြီးကုန်သွားမှာပေါ့။ ဒါကြောင့် အဆိုးထဲကလည်း အကောင်းထွက်နိုင်တယ်။ ႁဝ်းလူဝ်ႇပွင်ႇၸႂ်ၸိူင်ႉၼႆ။ ႁဵတ်းၼၼ် မၢင်မဵဝ်းၼႆႉ ႁဝ်းၶႂ်ႈပဵၼ်မဵဝ်းၼႆၵေႃႈ မၼ်းပဵၼ်သေတႃႉၵေႃႈ ႁဝ်းမုင်ႈမွင်းဝႃႈ ဢၼ်ႁဝ်းၵိုင်ႇလီပဵၼ် မၼ်းတေပဵၼ်မႃး။ ၵူၺ်းၵႃႈ တၢင်းၶတ်းၸႂ်ႁဝ်းတႄႉ ယႃႇပေယွမ်း။ ၸွင်ႇတေလႆႈယွမ်း၊ ဢမ်ႇယွမ်း။ ဝီႇရိယဝန္တော ကိန္နမ ကမ္မ န သိသတိ။ ႁဝ်းလူဝ်ႇၶတ်းၸႂ်ၵူၺ်း။ ပေႃးၶတ်းၸႂ်ၼႆ မၼ်းပဵၼ်မႃးၵူႈမဵဝ်း မၼ်းဢွင်ႇၵူႈမဵဝ်းဢႃႈ။ ၵၢၼ်ႁဝ်း ၶဝ်ၸဝ်ႈ ၸဝ်ႈၶဝ်ၸိူဝ်းၼႆႉ ၸဝ်ႈၶဝ်လူင်ၶဝ်ၸိူဝ်းၼႆႉ ၸဝ်ႈၶူးၶဝ်ၸိူဝ်းၼႆႉ ၸဝ်ႈၶူးထမ်ႇမသႃႇမိၶဝ်ၸိူဝ်းၼႆႉ ၶဝ်ၸဝ်ႈၵေႃႈ လႆႈၶတ်းၸႂ်မႃး ၵူႈသမ်ႇၵူႈပိူင်။ မၢင်မဵဝ်းၼႆႉ မၼ်းဢမ်ႇၸၢင်ႈလၢတ်ႈၼႄၵၼ်၊ ႁဝ်းၵေႃႈဢမ်ႇႁူႉထိုင်ၸွမ်းတၢင်းၶတ်းၸႂ်ပိူၼ်ႈ။ ယၢပ်ႇၽိုတ်ႇဢၼ်ၼၼ်ႉ မီးတၢင်းၽၢႆႇမၼ်းၵူႈၵေႃႉ။ ၵူၺ်းၵႃႈ တၢင်းယၢပ်ႇၽိုတ်ႇၼၼ်ႉတႄႉ မၼ်းလူဝ်ႇလႆႈတေႃႇသူႈဢဝ်ဝႆႉ။ ပေႃးဢမ်ႇဝႆႉၸႂ်မၼ်ႈၵႅၼ်ႇၼႆ ႁဝ်းပၼ်ထၢတ်ႈၸႂ်ႁဝ်းတူၵ်းၼႆၵေႃႈ တူဝ်ႁဝ်းၵေႃႈတူၵ်းဢႃႈ။ တႆးၵေႃႉ တပႄးႁဝ်းပႃး ၸဝ်ႈၶူးပိၺ်ႇၺႃႇသႃႇမိ တၢင်ႉယၢၼ်း မၼ်းဢွင်ႇ ထမႆႈၸီးတီႈၸၵ်းၶႃႈဝႆႉ ၸဝ်ႈႁွင်ႉမႃး မႃးၶိုၼ်ႈၸၼ်ႉၸွမ်ၼႆႉ သွၼ်ပၼ်မၼ်း တႅမ်ႈဢႅတ်ႉသီႇၽၢႆႇမၢၼ်ႈ သွၼ်ပၼ်မၼ်းၼႆႉ မၼ်းမေႃတႅမ်ႈလီၵေႃႈ ၵႂႃႇတွပ်ႇ ဢႅၼ်ႇထရႅၼ်ႉသ် မၼ်းၵေႃႈဢွင်ႇ လႆႈၶိုၼ်ႈ တႃႇၼတၵ်ႉကတူဝ်ႇ တီႈယၢင်ႇၵုင်ႇၼႆႉ ပီၼိုင်ႈမၼ်းဢွင်ႇ ပီသွင်မၼ်းဢွင်ႇ ထိုင်မႃးပီသၢမ် လိၵ်ႈၼမ်ၼႃႇ တတိယၼႆႉ လိၵ်ႈၼမ်ဢႃႈ တူၵ်းၵမ်ႈၼမ်ဢႃႈ။ ၸဝ်ႈၵေႃႈ တေလႆႈဢွင်ႇဝႆႉ ပီသၢမ် ၶတ်းၸႂ်တႄႉတႄႉဝႃႈ ဢွင်ႇဝႃႈ ထႅဝ်ပီသီႇ လႆႈၶိုၼ်ႈၵေႃႈ လႆႈၶွၵ်ႇလီႇၾၢႆႇ ၶိုၼ်ႈမႁႃတၢၼ်း။ တပႄးၸဝ်ႈပိၺ်ႇၺႃႇသႃႇမိ မၼ်းတူၵ်း ပီသၢမ်ၼႆႉ မၼ်းတူၵ်း ၵႄႇသႅတ်ႉဢွၵ်ႇမႃးၼႆႉ မၼ်းတူၵ်းၼႆႉ ထၢတ်ႈၸႂ်မၼ်းၵေႃႈတူၵ်း မၼ်းဢမ်ႇၶႂ်ႈထၢၵ်ႈဢႃႈ။ ၸဝ်ႈသြႃႇသုၶမ်း တေလႃႇၵေႃႈ ယူႇ ၵေႃႈၼႆႉ ၶတ်းၸႂ်လီၵေႃႈ ၵေႃႈလီ ထိုင်ၼႂ်းၼႃႈသြႃႇၵေႃႈ ဢမ်ႇႁူႉၼႆ ၸဝ်ႈၵေႃႈ ႁေႃးတြႃးၼႃႇ မိူဝ်ႈတၢင်းယၢမ်း ႁဝ်းၶိုၼ်း လိူၼ်ၸဵင်မႂ်ႇ 1 ၶမ်ႈ ပိူၼ်ႈၶိုၼ်းၽုၺ်ႇ ႁူင်းႁဵၼ်းၸၼ်ႉၸွမ် ႁဝ်းၵေႃႈ မိူဝ်းမၼ်းၵေႃႈ ၽႅဝ်မႃး ၼႃႈလႄႈၵွၼ်ႇ ပေႃးတၼ်းၼႃႈ မၢၵ်ႇၶေႃ မၢၵ်ႇၵၼ်ႇတေႃးၸဝ်ႈ ၸဝ်ႈသြႃႇ ၶၼ်ဝီႈတူၵ်းၶႃႈဢေႃႈ ဢမ်ႇဢွင်ႇၶႃႈ ၸဝ်ႈဝႃႈ ဢဝ်ၵႂၢမ်း တႆးၵေႃႉ ၸဝ်ႈၶူးၺႃႇၼသီႇရိ ၸဝ်ႈၵဝိၼ်ႇတၼမ်ႉၶမ်း ၸဝ်ႈၵဝိၼ်ႇတၼမ်ႉၶမ်း ၶိုၼ်ႈၸၼ်ႉၸွမ်မၼ်းတလေးၼႆႉ မၼ်းတူၵ်းသၢမ်မီးပွႆးဢႃႈ ၸဝ်ႈၵဝိၼ်ႇ တႆးၵေႃႉဝႃႈ ဢူႈၵဝိၼ်ႇၼႃႇ စိတ်မကောင်းပါဘူး အရှင်ဘုရား စာမေးပွဲကျတာ ၵဝိၼ်ႇတ ဘာဖြစ်လို့တုံး ငရဲကျတာမှ မဟုတ်တာ ပဵၼ်ၵႂၢမ်းႁႅင်းၸႂ်ၼႆႉ မၢၼ်ႈၶဝ်ဢမ်ႇၸၢင်ႈတွပ်ႇမၼ်း စာမေးပွဲကျ ၼွင်ႉၼႆႉ ၽီဢွင်ႇၼႆႉလႃႇဝႆႉ ငရဲကျ ၼေႃႈ ပဵၼ်တႄႉ ၽွင်ႈမၼ်းလွႆး ၽွင်ႈမၼ်း တွင်းဝႆႉၵႂၢမ်းမၼ်း ဢဝ်ၵႂၢမ်းမၼ်း ၽတ်းပၼ် ပိၺ်ႇၺႃႇသႃႇမိ ပိၺ်ႇၺႃႇသႃႇမိ တူၵ်းတတိယၼႆႉ ၸၢင်ႈပဵၼ်သင် တူၵ်းလၢႆၵေႃႈ ဢမ်ႇၸႂ်ႈ ၶတ်းၸႂ်ဢွင်ႇဢိူဝ်ႈ။ ႁဝ်းပေႃးသွၼ်မႃးပီ ၶတ်းၸႂ်ထႅင်ႈဢိတ်းၼိုင်ႈ ဢွင်ႇလႄႈ။ တူၵ်းငရၢႆးႁႃႉ၊ ပေႃးတူၵ်းငရၢႆးတႄႉ ဢွင်ႇယၢပ်ႇဢိူဝ်ႈ။ တူၵ်းပီသၢမ်ၼႆႉ ဢွင်ႇငၢႆႈၼႃႇ၊ ႁဵတ်းႁႂ်ႈဢွင်ႇၼႆႉ ဢွင်ႇၶႃႈ မၼ်းၵေႃႈၵူဝ် ၶတ်းၸႂ်ဢွင်ႇဢိူဝ်ႈ။ သင်ဝႃႈမၼ်းပၼ်ၸႂ်တူၵ်းၵႂႃႇထၢၵ်ႈတႄႉ မၼ်းၶိုၼ်ႈယႂ်ႇယဝ်ႉ။ တီႈလဵဝ်တႄႉ မၼ်းဢွင်ႇၵႂႃႇၼႃႇ။ ဢွင်ႇ BA ၵေႃႈၶိုၼ်ႈ MA တီႈသီလင်ႇၵႃႇ မႃးပိုတ်ႇတိုၵ်းသွၼ်တီႈတၢင်ႉယၢၼ်းၼႆႉ ဢၢပ်ႈပၼ်ၵျွင်း ၵၢင်ဝဵင်းတၢင်ႉယၢၼ်း ႁိမ်းၵျွင်းႁဝ်းဢေႃႈ။ ဢူဝ်း တီႈလဵဝ်ပဵၼ်ၸဝ်ႈၶူးၵေႃႈၼႃႇ လုၵ်ႈႁဵၼ်းမီး 180 ပၢႆဢႃႈ။ မၼ်းၶိုၼ်းၵိူတ်ႇမၼ်းတပႄးမၼ်းၼႆႉ တႃႇမၼီႇၸေႃႇၵေႃႈ ဢွၵ်ႇမႃးတင်းၼမ်ဢႃႈ။ ဢၼ်လႆႈပွႆႉ BA MA ၵေႃႈ ဢွၵ်ႇမႃးထႅင်ႈတင်းၼမ်ဢႃႈ။ တုၺ်ႈပိတၵၢတ်ႈဢွၵ်ႇပႃးၼႃႇ တပႄးမၼ်းၼႆႉ။ ၼၼ်ႉမၼ်းပဵၼ်သင် ၵွပ်ႈတၢင်းၶတ်းၸႂ်ဢႃႈ။ ထၢတ်ႈၸႂ်ၼႆႉ ယႃႇပေပၼ်တူၵ်း။ ၵေႃႈယႃႇပေထၢတ်ႈၸႂ်တူၵ်းမႃး ႁဝ်းႁႃးၼင်ႇၵၼ်ၵေႃႈ တူဝ်မေႃပၼ်ႁႅင်းၵၼ်။ တူဝ်ၸဝ်ႈၵဝ်ႇ လူဝ်ႇမေႃပၼ်ႁႅင်းတူဝ်ၸဝ်ႈၵဝ်ႇ ၼႆႉပဵၼ်ၵၢၼ်လမ်ႇလွင်ႈမၼ်းၼႆႉ ၶဝ်ႈၸႂ်။ တူဝ်ၸဝ်ႈၵဝ်ႇ ႁႂ်ႈမေႃပၼ်ႁႅင်းၸဝ်ႈၵဝ်ႇ။ ပေႃးထၢတ်ႈၸႂ်ၵဝ်တူၵ်း တူဝ်ၵဝ်ၵေႃႈတေတူၵ်းဢႃႈ။ ယႃႇပေပၼ်ထၢတ်ႈၸႂ်တူၵ်း။ ႁဝ်းၼင်ႇၵၼ် တႆးၵေႃႉၵၼ် ပေႃးႁၵ်ႉၵၼ် ပၼ်ႁႅင်းထၢတ်ႈၸႂ်ၵၼ်ၵႃႈၼႆႉ။ ၵႂၢမ်းၼိုင်ႈၶေႃႈၼႆႉ သြႃႇသမႃးပၼ်ၼႆႉ မၼ်းမီးပႃႇဝႃႇမၼ်းတဵမ်ဢိူဝ်ႈ ၼေႃႈ။ ပေႃးဝႃႈ ၽူႈလူင်ႉၽူႈလႅၼ်ႇၶဝ် ၽူႈၶႅၼ်ႇၶဝ် ႁဝ်းလႆႈငိၼ်းၵႂၢမ်းၶဝ်ၼိုင်ႈၶေႃႈၼႆႉ မၼ်းမႃးပဵၼ်ပႃႇဝႃႇၼမ်ႉႁူဝ်ၸႂ်ႁဝ်းၼႆႉ မၼ်းတဵမ်ဝႆႉသေႇသေႇ ဢႅၼ်ႇၼႃႇၸီႇမၼ်းတဵမ်ႁႅင်းဝႃႈ။ ၸဝ်ႈၶူးလူင်ၶဝ်မႃးပၼ်ႁႅင်းႁဝ်း ၸဝ်ႈသြႃႇၶဝ်မႃးပၼ်ႁႅင်းႁဝ်း ၶူးသွၼ်ၶဝ်မႃးပၼ်ႁႅင်းႁဝ်းၼႆႉ ဢၼ်ၼႆႉမၼ်းတေဢဝ်ႁဝ်းၶိုၼ်ႈယႂ်ႇမႂ်ႇသုင်ၼႆႉ။ ၵွပ်ႈၼႆ မိူဝ်ႈၼႆႉ ႁဝ်းၸဝ်ႈမႃးပၼ်ႁႅင်းၸဝ်ႈၶဝ်ၶဝ် ဢဝ်တူဝ်ထူပ်းႁဝ်းႁေၵေႃႈ ပၼ်တၢင်းႁူႉၵၼ်ၵႂႃႇ ၸွႆႈတေႃႇၵၼ်တႄႉ ဢမ်ႇၸႂ်ႈၼႃႇ။ ၼႆႉႁဝ်းလၢတ်ႈဢၼ်မၢၼ်ႇမၼ်း ႁႂ်ႈသူလႆႈမီးတီႈယိူင်ႈၼႃႇ။ ဢမ်ႇၸႂ်ႈဝႃႈ ၶဝ်ၸဝ်ႈၸိူဝ်းၼႆႉ ပဵၼ်မႃးၸိူင်ႉၼႆၼႆႉ ၶဝ်မီးတၢင်းယၢပ်ႇႁႃႉ။ ဢမ်ႇၸႂ်ႈ ဢူႈ ယၢပ်ႇ ယၢပ်ႇတႄႉယၢပ်ႇဝႃႈ ၼေႃႈ ယၢပ်ႇ ယၢပ်ႇတႄႉယၢပ်ႇ ယၢပ်ႇၽႂ်ယၢပ်ႇမၼ်း မီးၵူႈၵေႃႉ။ ၵူၺ်းၵႃႈ ဢမ်ႇၸႂ်ႈဝႃႈ မဵဝ်းၶၢင်းၼႄၵၼ် ၶၢင်းၼႄၵၼ်ဢၼ်ၼၼ်ႉ မၼ်းဢမ်ႇလၢၵ်ႇလၢႆး။ ႁဝ်းလူဝ်ႇဢဝ်ဢၼ်တေႃႇသူႈၼႆႉ လၢတ်ႈၼႄၵၼ် ဝႃႈႁဝ်းတေႃႇသူႈၼႆၼႆႉၵေႃႈ မၼ်းတိုၼ်းဢွင်ႇမၢၼ်ၵူႈၵေႃႉ။ ၵႂၢမ်းဢင်းၵိတ်ႉၶဝ်ဝႃႈ ႁၢင်ႈတေႃႇသူႈၼႆႉ fighting, you should fighting, be fight ၼေႃႈ be brave and fighting လူဝ်ႇႁတ်းႁၢၼ်ၼႆႉ တေႃႇသူႈဝႆႉ။ ၵႂၢမ်းၶႄႇၶဝ်ဝႃႈႁိုဝ် ၸႃႇယူဝ်ႇ မၼ်းၼႆႉ ၸႃႇယူဝ်ႇ ၼႆၼၼ်ႉၼႃႇ။ ၵႂၢမ်းထႆးၶဝ်ဝႃႈႁိုဝ်လႃႇ သူႈသူႈ ၼႆၵေႃႈ ၼေႃႈ ၶဝ်ၶေႉၵၼ် လုၵ်ႈဢွၼ်ႇၶဝ်ၶေႉၵၼ် လုၵ်ႈ သူႈသူႈၼႃႇ သူႈသူႈ။ တႆးႁဝ်းၵေႃႈ ၸဝ်ႈဢိူၺ်း တေႃႇသူႈ တေႃႇသူႈ ပၼ်ၵၢၼ်ႉ တေႃႇသူႈ fighting, fighting, my boy, my friend, my people, fighting. ႁဝ်းလူဝ်ႇပၼ်ႁႅင်းၵၼ်ၵႃႈ ပေႃးႁဝ်းမီးႁႅင်းၼႆတႄႉ ႁႅင်းၶတ်းၸႂ်ၼၼ်ႉၼႃႇ ဝႃႈ ပေႃးမီးႁႅင်းၵၢင်ၸႂ် ၵၢၼ်ဢၼ်လႂ်ၵေႃႈယႃႇ တၢမ်ႇယွမ်းမီး ပေႃးမီးႁႅင်းၶတ်းၸႂ် ၵၢၼ်ဢၼ်လႂ်ၵေႃႈယႃႇ တႃႇဢမ်ႇယွမ်းမီး။ ပေႃးမီးႁႅင်းထၢတ်ႈၸႂ် ၵၢၼ်ဢၼ်လႂ်ၵေႃႈယႃႇ တႃႇဢမ်ႇယွမ်းမီး။ ပေႃးမီးႁႅင်းၺၢၼ်ႇသႂ် ၵၢၼ်ဢၼ်လႂ်ၵေႃႈယႃႇ တႃႇဢမ်ႇယွမ်းမီးၼႆ။ ဢၼ်ၼႆႉ ၸဝ်ႈၶဝ် ႁႂ်ႈပဵၼ်ႁၢင်ႈလီၵိုၵ်းပိုၼ်း ၵူႈၸဝ်ႈၵူႈပႃးသေၵမ်းၶႃႈ။ မႂ်ႇသုင်ၶႃႈ။